ႁၼ်လႄႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈယူႇလီ လွင်ႈယူႇလီ မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ပေႃးယူႇလီ ႁႃငိုၼ်းၵေႃႈ တေၸူႉလႆႈ ႁွမ်လႆႈ ၵဵပ်းလႆႈ။ ပေႃးႁဝ်းယူႇဢမ်ႇလီ ႁဝ်းမီးငိုၼ်းၵေႃႈ ႁဝ်းလႆႈၸၢႆႇၵႃႈယႃၵေႃႈ ဢိင်ၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ် ဢဝ်ပၢႆးယူႇလီ မႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် မီးယူႇႁူၵ်းၶေႃႈ ႁူၵ်းၶေႃႈ ပၢႆးယူႇလီႁူၵ်းၶေႃႈ။ ၶေႃႈထီႉၼိုင်ႈ လမ်ႇလွင်ႈလိူဝ်ပိူၼ်ႈ။ ၶေႃႈထီႉၼိုင်ႈၼႆႉ လမ်ႇလွင်ႈလိူဝ်ပိူၼ်ႈ ၼဵတ်းလိူဝ်ပိူၼ်ႈ။ ၶေႃႈထီႉၼိုင်ႈၼႆႉ ၼဵတ်းလိူဝ်ပိူၼ်ႈဢႃႉ ၼႃႈ။ ပေႃးဝႃႈႁဝ်းၶႃႈမီးႁိူၼ်းသွင်ၸၼ်ႉ ပေႃးမီးႁိူၼ်းသွင်ၸၼ်ႉ ၼႃႈ၊ ပေႃးၽႂ်လႂ်မီးႁိူၼ်းသွင်ၸၼ်ႉ သမ်ႉၶိုၼ်ႈမိူဝ်းႁဵတ်းထၢင်ၸၼ်ႉၼိူဝ် ၼႃႈ။ ပေႃးဝႃႈႁိူၼ်းသွင်ၸၼ်ႉ သမ်ႉမိူဝ်းယူႇၸၼ်ႉၼိူဝ် မိူဝ်းၼွၼ်းၸၼ်ႉၼိူဝ် မိူဝ်းႁဵတ်းထၢင်ၸၼ်ႉၼိူဝ် ႁဵတ်းတီႈဢၢပ်ႇၼမ်ႉၸၼ်ႉၼိူဝ် ႁဵတ်းထၢင်ၸၼ်ႉၼိူဝ် ပိူၼ်ႈၼႆႉ မီးၵႃႈႁိုဝ်ၵေႃႈ သဵင်ႈမူတ်းဢေႃႈၶႃႈ။ သဵင်ႈမူတ်း ၵွႆႁိုင်ၵွႆသဵင်ႈ ၵွႆႁိုင်ၵွႆသဵင်ႈ မူတ်းၼိူဝ်ႉမူတ်းတူဝ် ယွတ်ႈ သဵင်ႈမူတ်းယွတ်ႈတူဝ်ၼႃႈ။ ပေႃးဝႃႈမိူဝ်းႁဵတ်းၼမ်ႉ မိူဝ်းႁဵတ်းႁွင်ႈၼမ်ႉၸၼ်ႉၼိူဝ် ႁဵတ်းထၢင်ၽၢႆၸၼ်ႉၼိူဝ် ပေႃးၼႆၼႃႈ ၸၼ်ႉတႂ်ႈသမ်ႉႁဵတ်းသင် ၼႆတႄႉ ၽိတ်းယႂ်ႇၽိတ်းလူင်။ ပၢႆးယူႇလီၵေႃႈ တိူဝ်ႉၶိူၵ်ႈ၊ ပၢႆးမၢၵ်ႈမီးၵေႃႈ တိူဝ်ႉၶိူၵ်ႈ၊ တိူဝ်ႉၶိူၵ်ႈတႄႉတႄႉၶႃႈ။ ပေႃးပဵၼ်ၵူၼ်းမီး မိူဝ်ႈပႆႇမႃးႁဵတ်းၸိူင်ႉၼႆၼႆႉ ပဵၼ်ၵူၼ်းမီး၊ ပေႃးႁဵတ်းႁိူၼ်းၸိူင်ႉၼႆၼႆႉ ၽၢၼ်လူင်း ၽၢၼ်လူင်းတိၵ်းတိၵ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်းႁဵတ်းႁွင်ႈၼမ်ႉၸၼ်ႉၼိူဝ် ႁဵတ်းထၢင်ၽၢႆၸၼ်ႉသွင် ၸၼ်ႉၼိုင်ႈသမ်ႉႁဵတ်း။ မၢင်ၵေႃႉၵေႃႈႁဵတ်းယူႇ ၸၼ်ႉၼိုင်ႈၵေႃႈႁဵတ်း ၸၼ်ႉသွင်ၵေႃႈႁဵတ်း၊ ၵူၺ်းၵႃႈ ဢမ်ႇၸႂ်ႉၸၼ်ႉၼိုင်ႈ မိူဝ်းၸႂ်ႉၸၼ်ႉသွင်၊ ၸၼ်ႉတႂ်ႈၼႆႉ ဢမ်ႇၸႂ်ႉ။ ပေႃးၶႅၵ်ႇမႃးၵေႃႈ ပၼ်ၶဝ်ႈ၊ ပေႃးၶႅၵ်ႇမႃးၵေႃႈ ဢမ်ႇမီးၽႂ်ၸႂ်ႉ။ မၢင်ၵေႃႉၵေႃႈ ႁဵတ်းဝႆႉၸၼ်ႉၼိုင်ႈ ပိၵ်ႉပႅတ်ႈ သမ်ႉမိူဝ်းၸႂ်ႉၸၼ်ႉသွင် ပေႃးၼႆ ၽိတ်းၼႄႉၼႄႉ ၽိတ်းတဵမ်တဵမ်ဢႃႉ။ ဢၼ်ၼၼ်ႉၼႆႉ ယေႃးၵႃႇၵေႃႈပဵၼ် ၽၢၼ်ၵေႃႈၽၢၼ် ၽၢၼ်ယွၼ်ႉႁဵတ်းႁိူၼ်းၽိတ်း။ ပေႃးဝႃႈႁိူၼ်းၼႆႉ ပေႃးႁဝ်းႁဵတ်းမႅၼ်ႈ ပေႃးၼႆ ၵူၼ်းၼႂ်းႁိူၼ်းၵူႈၵေႃႉ ႁႃငိုၼ်းလႆႈၵူႈၵေႃႉ၊ ၵူၼ်းၼႂ်းႁိူၼ်းၵူႈၵေႃႉ ႁဵတ်းၵၢၼ်ပၢႆးမၢၵ်ႈမီး ၶိုၼ်ႈၵူႈၵေႃႉၶႃႈဢေႃႈ။ ပေႃးဝႃႈႁိူၼ်းၼႆႉႁဵတ်းၽိတ်း ပေႃးၼႆ ၵူၼ်းၼႂ်းႁိူၼ်းၼႆႉ ႁဵတ်းၵၢၼ်ႁႃငိုၼ်းၵေႃႈဢမ်ႇၶိုၼ်ႈ၊ ႁဵတ်းၵၢၼ်ႁႃငိုၼ်းဢမ်ႇၶိုၼ်ႈလႆႈ၊ ပၢႆးယူႇလီၵေႃႈဢမ်ႇၶႅမ်ႉ၊ ပၢႆးၵၢၼ်ငိုၼ်းၵေႃႈဢမ်ႇၶႅမ်ႉ၊ ပဵၼ်ၸိူင်ႉၼႆၶႃႈဢေႃႈ ပေႃးႁဵတ်းၽိတ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းထွမ်ႇလၢႆးၵၢၼ် ထွမ်ႇႁႅဝ်းၵေႃႈ ဢုပ်ႇၼႄၵၼ်။ ပေႃးပဵၼ်ႁိူၼ်းသွင်ၸၼ်ႉ ၸၼ်ႉၼိူဝ်ၼၼ်ႉ ယႃႇပေႁဵတ်းထၢင်ၶီႈ ယႃႇပေႁဵတ်းႁွင်ႈၼမ်ႉၼႃႈ၊ ပေႃးႁဵတ်းၼႆၽိတ်းဢႃႉ။ ၼိုင်ႈၼႆႉ ၶႅမ်ႉလိူဝ်ပိူၼ်ႈဢႃႉ၊ ၸၼ်ႉၼိုင်ႈၼႆႉ လမ်ႇလွင်ႈလိူဝ်ပိူၼ်ႈဢႃႉ၊ ၸၼ်ႉၼိုင်ႈၼႆႉ ဢယေးယႂ်ႇလိူဝ်ပိူၼ်ႈဢႃႉ။ ပေႃးဝႃႈ ၼမ်ႉၼႆႉ လႆၶိုၼ်ႈတီႈသုင် ဢမ်ႇလႆႈ၊ သၽႃႇဝၼမ်ႉၼႆႉ လႆၶိုၼ်ႈတီႈသုင် ဢမ်ႇလႆႈၶႃႈ။ မၼ်းလုၵ်ႉတီႈသုင်သေ လႆလူင်းတီႈတႅမ်ႇၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈ ၽႂ်ၶႂ်ႈယူႇလီၵိၼ်ဝၢၼ် ပေႃးၽႂ်ၶႂ်ႈယူႇလီၵိၼ်ဝၢၼ်ၵေႃႈ ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း၊ ပေႃးဢမ်ႇမႅၼ်ႈၵေႃႈ မႄးၵမ်းလဵဝ်ၼႆၶႃႈၼေႃႈ။ ၼႆၶႃႈ ၶေႃႈထီႉၼိုင်ႈ ႁွင်ႈၼမ်ႉ လႄႈ ထၢင်ၽၢႆႈ လူဝ်ႇလႆႈႁဵတ်းၸၼ်ႉတႂ်ႈၵူၺ်းၼႃႈ၊ ယႃႇပေႁဵတ်းၸၼ်ႉၼိူဝ်လႃးလႃး။ လၢႆးႁဵတ်းႁိူၼ်းႁႂ်ႈမၼ်းမႅၼ်ႈ မႅၼ်ႈလွင်ႈယူႇလီၼႃႈ၊ လူဝ်ႇလႆႈႁဵတ်းၸၼ်ႉၼိုင်ႈ ၵူႈမဵဝ်း ၵူႈမဵဝ်း ႁဵတ်းၸၼ်ႉၼိုင်ႈၶႃႈၼႃႈ။ ၽၵ်းတူ ၽုၺ်ႇၶဝ်ႈ ႁွင်ႈၼမ်ႉ တႅမ်ႇလူင်း ဝၢႆႇၵႂႃႇတၢင်းၶၢင်ႈ သွင်ႇၾႆး တႅမ်ႇလူင်း ဝၢႆႇတၢင်းၶၢင်ႈမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ၼမ်ႇပၢတ်ႈ 1 ၽၵ်းတူၽုၺ်ႇၶဝ်ႈ၊ ၼမ်ႇပၢတ်ႈ 2 ထၢင်ၽၢႆႈ ထၢင်ၽၢႆႈလူင် တႅမ်ႇလူင်း ဝၢႆႇၶၢင်ႈ။ ၶေႃႈထီႉ 3 သွင်ႇၾႆး တႅမ်ႇလူင်း ဝၢႆႇၶၢင်ႈ။ ပေႃးႁဵတ်းၸိူင်ႉၼႆၼႆႉ ပေႃးသၢမ်တီႈၼႆႉ မႅၼ်ႈတႄႉ ဢင်ႇၵႃႇလၵ်ႉၶၼႃႇ တူဝ်ၵူၼ်း ၵေႃႉႁူဝ်ၵူၼ်း တူဝ်ၵူၼ်း ႁူဝ်ၸႂ်ၵူၼ်း တဵမ်ထူၼ်ႈဢႃႉ။ ပေႃးႁိူၼ်းမႅၼ်ႈသၢမ်တီႈၼႆႉ ပွင်ႇဝႃႈ လႆႈလီသၢမ်မဵဝ်းယဝ်ႉ။ ၽၵ်းတူၵေႃႈလႆႈလီဢႃႉ၊ ထၢင်ၽၢႆႈၵေႃႈမႅၼ်ႈဢႃႉ၊ သွင်ႇၾႆးၵေႃႈမႅၼ်ႈဢႃႉ။ ပေႃးသၢမ်တီႈၼႆႉမႅၼ်ႈတႄႉ ယူႇလီၵိၼ်ဝၢၼ် ႁဵတ်းၵၢၼ်ပၢႆးမၢၵ်ႈမီးၶိုၼ်ႈဢႃႉ သၢမ်တီႈၼႆႉၶႃႈ။ ၵမ်းၼႆႉသမ်ႉ ပေႃးဝႃႈ ၽၵ်းတူၵေႃႈမႅၼ်ႈယဝ်ႉ၊ ထၢင်ၽၢႆႈၵေႃႈမႅၼ်ႈယဝ်ႉ၊ သွင်ႇၾႆးၵေႃႈမႅၼ်ႈယဝ်ႉၼႆသမ်ႉ ၶဵင်ႇၽြႃးၵေႃႈႁႂ်ႈမႅၼ်ႈ။ ၶဵင်ႇၽြႃးၼႆႉ ၽၵ်းတူႁဝ်း ဝၢႆႇၵႂႃႇတၢင်းလႂ် ႁဝ်းၵေႃႈတေလႆႈဝၢႆႇတၢင်းၼၼ်ႉၵူၺ်း။ ၽၵ်းတူႁဝ်းဝၢႆႇၵႂႃႇတၢင်းလႂ် ႁဝ်းတေလႆႈဝၢႆႇတၢင်းၼၼ်ႉၵူၺ်း။ ၶဵင်ႇၽြႃးႁဝ်း ပေႃးဝႃႈႁဝ်းမီးၸဝ်ႈတီႈ ၸဝ်ႈႁေႃၸဝ်ႈႁိူၼ်း ၽီႁေႃၽီႁိူၼ်း ပေႃးၼႆၵေႃႈ လုၵ်ႉတီႈၽၵ်းတူႁဝ်းၶဝ်ႈမႃး ႁဝ်းတေလႆႈဝႆႉၽၢႆႇၶႂႃမိုဝ်း ယဝ်ႉၵေႃႈဝၢႆႇဢွၵ်ႇ မိူၼ်ၸိူင်ႉၼင်ႇၽၵ်းတူႁိူၼ်းၼၼ်ႉၵူၺ်း မႅၼ်ႈမဵဝ်းမၼ်း။ ယဝ်ႉၵေႃႈ ၼႂ်းတီႈၼွၼ်း ႁွင်ႈၼွၼ်းၵေႃႈ တေလႆႈပဵၼ်ႁွင်ႈၼွၼ်းၵူၺ်း၊ ယႃႇပေဝႆႉၶူဝ်း။ ပေႃးဝႆႉၶူဝ်းၼႆ ပဵၼ်ယေႃးၵႃႇ။ ၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်းၼႃႇ။ ပေႃးဝႃႈ တီႈၼွၼ်းၼၼ်ႉ ၸမ်ႁွင်ႈၼမ်ႉ ပေႃးၼႆ လူဝ်ႇလႆႈဢဝ်မႆႉဢတ်းမႃးၵင်ႈ၊ ဢဝ်ၽႅၼ်ႇမႃးၵင်ႈ၊ ဢဝ်ၽႃႈမႃးၵင်ႈ၊ ယဝ်ႉၵေႃႈ ဢဝ်ၽႃႈၵၢင်ယုင်းၵၢင်ထႅင်ႈ၊ ၸိူင်ႉၼႆ ၸင်ႇၵွႆႈယူႇလီၵိၼ်ဝၢၼ်။ ၵမ်းၼႆႉ ၶေႃႈထီႉသွင်၊ ၶေႃႈထီႉသွင်ၼႆႉ ပေႃးႁဝ်းၵႂႃႇႁဵတ်းႁိူၼ်း ၺႃးတီႈတၢင်းၵူင်ႉ တၢင်းၵူင်ႉ မိူၼ်ၼင်ႇသဵၼ်ႈတၢင်းၼႆႉ ပဵၼ်ငူးၼၵႃး၊ သဵၼ်ႈတၢင်းၼႆႉ ပဵၼ်ငူးၼၵႃး၊ သဵၼ်ႈတၢင်းၵူႈသဵၼ်ႈၼႃႇ ပဵၼ်တူဝ်ငူးၵူႈသဵၼ်ႈ။ သဵၼ်ႈတၢင်းၼႆႉ ယၢဝ်းဢမ်ႇႁူႉတီႈသုတ်းတီႈသဵင်ႈ။ တူဝ်ငူးၵေႃႈမိူၼ်ၵၼ်ၶႃႈ၊ ယၢဝ်းဢမ်ႇႁူႉတီႈသုတ်းတီႈသဵင်ႈ။ ပိူၼ်ႈဝႃႈ ၼၵႃးဢၼၼ်ႇတၼႆႉ ဢၼၼ်ႇတၼၵႃးၼႆႉ တူဝ်မၼ်းၼႆႉ ႁွပ်ႈဝႆႉၵမ်ႇၽႃႇၼႆႉ၊ ၵွပ်ႈပိူဝ်ႈတူဝ်ယၢဝ်းၼႃႇ မၼ်းဢဝ်တူဝ်ႁွပ်ႈၵမ်ႇၽႃႇဝႆႉ။ ၵမ်ႇၽႃႇၼႆႉ မၼ်းမူၼ်းမူၼ်း မိူၼ်ၸိူင်ႉမၢၵ်ႇပေႃႈလုင်းၵူၺ်း။ ဢၼၼ်ႇတၼၵႃးၼႆႉ မၼ်းဢဝ်တူဝ်ႁွပ်ႈဝႆႉ ၵမ်ႇၽႃႇၼႆႉ တၢင်းယၢဝ်းမၼ်း ယၢဝ်းၵႃႈႁိုဝ် ဢၼ်ဝႃႈၼႃႇ။ ပေႃးၸိူင်ႉၼၼ် ႁဝ်းၵေႃႈဝူၼ်ႉဝႃႈ ႁဝ်းၶႃႈလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ဝႃႈ သဵၼ်ႈတၢင်းၵေႃႈၶိုဝ်းတူဝ်ၼၵႃး၊ သဵၼ်ႈတၢင်းၵေႃႈၶိုဝ်းငူးၼၼ်ႉလႄႈၼႃႇ၊ သဵၼ်ႈတၢင်းၵေႃႈၶိုဝ်းငူးၼၼ်ႉလႄႈ။ သဵၼ်ႈတၢင်းၼႆႉ ပဵၼ်မိူၼ်ၼင်ႇတူဝ်ငူးၼၼ်ႉၼႃႇ။ ပေႃးႁဝ်းၶႃႈၵႂႃႇႁဵတ်းႁိူၼ်း ပေႃးမၼ်းယူႇၼႂ်း သဵၼ်ႈတၢင်းၵူင်ႉၵူင်ႉ ပေႃးႁဝ်းၶဝ်ႈယူႇၼႂ်းၵူင်ႉၼႆႉ ပိူၼ်ႈဝႃႈ ယူႇၼႂ်းတွင်ႉငူး။ ပေႃးၽႂ်လႂ်ႁဵတ်းႁိူၼ်း ၼႂ်းၵူင်ႉၵူင်ႉၼႆႉ ပိူၼ်ႈဝႃႈ ယူႇၼႂ်းတွင်ႉငူး။ ဢၼ်ၼႆႉၼႆႉ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ပေႃးပဵၼ်သဵၼ်ႈၼမ်ႉ ပေႃးပဵၼ်မႄႈၼမ်ႉ မႄႈၼမ်ႉၵူႈသဵၼ်ႈ ၵေႃႈပဵၼ်ၼၵႃးၵူႈမႄႈၼမ်ႉဢႃႉ။ မႄႈၼမ်ႉၵူႈသဵၼ်ႈ ၵေႃႈပဵၼ်ငူးၵူႈမႄႈၼမ်ႉဢႃႉ။ မႄႈၼမ်ႉလူင် ၵေႃႈပဵၼ်ငူးလူင်ဢႃႉ၊ မႄႈၼမ်ႉလဵၵ်ႉ ၵေႃႈပဵၼ်ငူးလဵၵ်ႉ။ ပေႃးႁဝ်းၵႂႃႇႁဵတ်းႁိူၼ်း ၸမ်သဵၼ်ႈတၢင်း ပေႃးၺႃးတၢင်းၵူင်ႉ ၸိူင်ႉၼႆၵေႃႈ ယူႇၼႂ်းတွင်ႉၼၵႃး။ ပေႃးႁဝ်းႁဵတ်းႁိူၼ်းၸမ်ၼမ်ႉ ပေႃးယူႇၸမ်ၼမ်ႉ ပေႃးၺႃးတီႈၼမ်ႉၵူတ်ႉ ႁဝ်းသမ်ႉၶႂ်ႈယူႇၼႂ်း တၢင်းၼႂ်းမၼ်းၸိူင်ႉၼႆၵေႃႈ ပိူၼ်ႈႁွင်ႉဝႃႈ ယူႇၼႂ်းတွင်ႉၼၵႃးမိူၼ်ၵၼ်ၼႃႇ ၼႃႇ။ ႁိူၼ်းႁဝ်းၼၼ်ႉ ယူႇၼႂ်းတွင်ႉၼၵႃးမိူၼ်ၵၼ်ၼႃႇ။ ၼမ်ႉၼႆႉၵေႃႈ မၼ်းမိူၼ်ၸိူင်ႉသဵၼ်ႈတၢင်းၵူၺ်း၊ မၼ်းတေၵူတ်ႉၵူႈသဵၼ်ႈၼႃႇ။ ၼမ်ႉၼႆႉ လႆၵူတ်ႉငွၵ်းၵူႈၵေး၊ မၼ်းၵႂႃႇသိုဝ်ႈႁေၵေး၊ မၼ်းမီးတီႈ ၵူင်ႉၵႂႃႇၵူင်ႉမႃး ၵူင်ႉၵႂႃႇၵူင်ႉမႃး ၸိူင်ႉၼႆ။ ပေႃးႁဝ်းၶဝ်ႈယူႇမႅၼ်ႈ ၼႂ်းပိုင်ႈမၼ်းၼၼ်ႉ ၼႂ်းၵူင်ႉမၼ်းၼၼ်ႉ ပိူၼ်ႈဝႃႈ ယူႇၼႂ်းတွင်ႉၼၵႃးၼႆဝႃႈ။ ႁိူၼ်းၸိူင်ႉၼႆတႄႉ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၼႃႇ။ ပေႃးသဵၼ်ႈတၢင်းၵေႃႈမိူၼ်ၵၼ်၊ သဵၼ်ႈတၢင်းၼႆႉ ပေႃးၵူင်ႉဝႆႉၸိူင်ႉၼႆ ႁဝ်းၶဝ်ႈမႃးယူႇၼႂ်းၼႆႉ ပိူၼ်ႈႁွင်ႉယူႇၼႂ်းတွင်ႉၼၵႃးမိူၼ်ၵၼ်။ ဢၼ်ၼႆႉ ပၢႆးယူႇလီၶႅမ်ႉ ယူႇလီၵိၼ်ဝၢၼ် ဢသၢၵ်ႈယၢဝ်း။ ၶေႃႈထီႉသၢမ်၊ ၶေႃႈထီႉသၢမ်ၼႆႉ သဵၼ်ႈတၢင်း ပေႃးမၼ်းၵူင်ႉ ပေႃးမၼ်းၵူင်ႉ ပေႃးမၼ်းၵူတ်ႉ ပေႃးႁဝ်းသမ်ႉၵႂႃႇယူႇသႂ်ႇတီႈၵွင်ႇၵွင်ႇၼၼ်ႉ ၼႃႇ ဢမ်ႇလီလႃးလႃး။ ပၢႆးယူႇလီၼႆႉ ဢမ်ႇၶႅမ်ႉ၊ ပၢႆးယူႇလီဢမ်ႇၶႅမ်ႉ။ မႄႈၼမ်ႉၵေႃႈမိူၼ်ၵၼ်၊ ပေႃးမႄႈၼမ်ႉၼႆႉ ပေႃးၵူတ်ႉၵႂႃႇၵူတ်ႉမႃး ပေႃးႁဝ်းၵႂႃႇယူႇၺႃးတီႈလႅမ်မႄႈၼမ်ႉ ပေႃးၼႆ ဢၼ်ၼၼ်ႉၵေႃႈ ပၢႆးယူႇလီဢမ်ႇၶႅမ်ႉ ၼႃႇ။ ပၢႆးယူႇလီဢမ်ႇၶႅမ်ႉ ၵမ်းလဵဝ် ဢမ်ႇယူႇလီ။ ၵႂၢမ်းသွင်ၶေႃႈ ၶေႃႈသွင်လႄႈ ၶေႃႈသၢမ်ၼႆႉ ထွမ်ႇလီလီ မၼ်းပိူင်ႈၵၼ် ဢၼ်ယူႇၼႂ်းတွင်ႉၼၵႃး ဢမ်ႇၼၼ်ၵေႃႈ ယူႇၼႂ်းၵူင်ႉၼမ်ႉ ယူႇၼႂ်းတၢင်းၵူတ်ႉ ဢၼ်ၼႆႉ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ဢၼ်ယူႇတၢင်းလင်မၼ်း တီႈၵွင်ႇၵွင်ႇၼႃႇ ယူႇတီႈၵွင်ႇၵွင်ႇ တီႈငွၵ်းငွၵ်း ၸိူင်ႉၼႆသမ်ႉ မီးငိုၼ်း မီးငိုၼ်းမီးၶမ်း ပၢႆးမၢၵ်ႈမီးလီ တၢင်းလႆႈငိုၼ်းလီထူၼ်ႈ။ ၵူၺ်းၵႃႈ ၵွင်ႇၼမ်ႉၵေႃႈယဝ်ႉ ၵွင်ႇသဵၼ်ႈတၢင်းၵေႃႈယဝ်ႉ ၵူၼ်းႁဵတ်းဢမ်ႇလႆႈၸၢမ်ႇ ၵူၼ်းၸၢမ်ႇဢမ်ႇလႆႈႁဵတ်း ၼႆၶႃႈ။ ၵႂၢမ်းၶႄႇတႄႉ ဝႃႈၼႆၶႃႈဢေႃႈ။ ပေႃးၽႂ်ယူႇတီႈၵွင်ႈလင်ငူးၼႆႉ တီႈၵူတ်ႉၵူတ်ႉၼႆႉ ၵူၼ်းႁဵတ်းဢမ်ႇလႆႈၸၢမ်ႇ ၵူၼ်းၸၢမ်ႇဢမ်ႇလႆႈႁဵတ်း ၼႆၶႃႈ။ ပေႃးပဵၼ်ၵႂၢမ်းတႆးႁဝ်း မၼ်းပွင်ႇဝႃႈ ပေႃးၽႂ်ယူႇတီႈၵွင်ႇၵွင်ႇၼႆႉ ၺႃးတီႈၵူတ်ႉၵွင်ႇ ၵွင်ႇမိူၼ်ၸိူင်ႉလင်ၶဵဝ်ၼၼ်ႉ ပေႃးယူႇၸိူင်ႉၼႆ လႆႈငိုၼ်းလီၼႃႇ မီးငိုၼ်းမီးၶမ်းၼႃႇ ၵူၺ်းၼႃႇ ဢသၢၵ်ႈဢမ်ႇယၢဝ်း တၢႆႁေ လုၵ်ႈလၢင်းမၼ်းလႆႈမႃးၸၢမ်ႇ လုၵ်ႈမေးမၼ်း ဢၼ်ဢဝ်မၼ်းလႆႈမႃးၸၢမ်ႇ ပိူၼ်ႈၸိူဝ်းၼၼ်ႉလႆႈမႃးၸၢမ်ႇ လႆႈမႃးၵိၼ် လႆႈမႃးၸႂ်ႉ။ ၵူၼ်းႁဵတ်းဢမ်ႇလႆႈၸၢမ်ႇ ၵူၼ်းၸၢမ်ႇဢမ်ႇလႆႈႁဵတ်း ၼႆၶႃႈဝႃႈ။ ၵူၼ်းဢၼ်ၸႂ်ႉၸၢႆႇငိုၼ်း ၵူၼ်းဢၼ်လႆႈၵိၼ်လႆႈယမ်ႉၼၼ်ႉ ဢမ်ႇလႆႈႁဵတ်းၵၢၼ်သင် လႆႈဢဝ်လၢႆလၢႆ မႃးၵိၼ် မႃးယမ်ႉ မႃးၸႂ်ႉၸၢႆႇ ဢၼ်မၼ်းႁဵတ်းဝႆႉၼၼ်ႉ။ ၵူၼ်းဢၼ်ႁဵတ်းမၼ်းသမ်ႉ ဢမ်ႇတၼ်းလႆႈၸၢမ်ႇၸိုဝ်ႈၸိမ်ႇ သမ်ႉတၢႆ ၼႃႇ။ သဵၼ်ႈတၢင်းၵူတ်ႉ သဵၼ်ႈတၢင်းၵူတ်ႉလႄႈ မႄႈၼမ်ႉၵူတ်ႉၼႆႉ ၽွၼ်းလီၽွၼ်းၸႃႉမၼ်းမိူၼ်ၵၼ်ၶႃႈ။ ပေႃးႁဝ်းၵႂႃႇတူၺ်းမႄႈၼမ်ႉၼႆ ပေႃးၵူတ်ႉၵႂႃႇၵူတ်ႉမႃး ၵူတ်ႉၵႂႃႇၵူတ်ႉမႃး ပေႃးၽႂ်ၵႂႃႇယူႇၺႃးတီႈလႅမ်လႅမ်မၼ်းၼၼ်ႉ ႁႃငိုၼ်းလႆႈလီထူၼ်ႈ ပၢႆးမၢၵ်ႈမီးၶႅမ်ႉထူၼ်ႈ ပၢႆးမၢၵ်ႈမီးလီ ႁႃငိုၼ်းလႆႈလီ ၵူၺ်းၵႃႈ ပၢႆးယူႇလီဢမ်ႇၶႅမ်ႉ ဢသၢၵ်ႈဢမ်ႇယၢဝ်း ၼႃႇ။ သဵၼ်ႈတၢင်းၵေႃႈမိူၼ်ၵၼ် မႄႈၼမ်ႉၵေႃႈမိူၼ်ၵၼ် ဢၼ်ၼႆႉ ထွမ်ႇလီလီ။ ၵူၺ်းၵႃႈ မႄႈၼမ်ႉၵေႃႈယဝ်ႉ သဵၼ်ႈတၢင်းၵေႃႈယဝ်ႉ ပေႃးႁဝ်းၶဝ်ႈယူႇတၢင်းၼႂ်း ၶဝ်ႈယူႇၽၢႆႇၼႂ်းမၼ်းတီႈ ပေႃးပဵၼ်ၶဵဝ်ၵေႃႈ ႁဝ်းယူႇတၢင်းၼႂ်းသူပ်း ၼႂ်းတၢင်းမွင်ႈမွင်ႈၼၼ်ႉတႄႉ ယူႇလီၵိၼ်ဝၢၼ် ဢသၢၵ်ႈယၢဝ်း ၵူၺ်းၵႃႈ ငိုၼ်းသမ်ႉဢမ်ႇပေႃးမီး ၼႃႇ။ ၶေႃႈသွင်တင်းၶေႃႈၼိုင်ႈၼႆႉ ဢထိပ်ႉပႄႇမၼ်း ဢၼ်ၵွင်ႇ မီးငိုၼ်းမီးၶမ်း ၵူၺ်းၼႃႇ ပၢႆးယူႇလီဢမ်ႇၶႅမ်ႉ။ ဢၼ်ယူႇၼႂ်းတွင်ႉၼၵႃး ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၵူၺ်းၵႃႈ ဢမ်ႇပေႃးမီးငိုၼ်း။ မႄႈၼမ်ႉၵေႃႈမိူၼ်ၵၼ် ပေႃးမႄႈၼမ်ႉၼႆႉ ပေႃးၵူတ်ႉ ႁဝ်းၵေႃႈယူႇၼႂ်းၵူတ်ႉၼၼ်ႉ ယူႇလီၵိၼ်ဝၢၼ် ဢသၢၵ်ႈယၢဝ်း ၵူၺ်းၼႃႇ ဢမ်ႇပေႃးမီးငိုၼ်း။ ပေႃးႁဝ်းၵေႃႈယူႇၺႃးတီႈလႅမ်လႅမ် ပေႃးၼႆတႄႉ မီးငိုၼ်းၼေႃႈ။ မီးငိုၼ်းမီးၶမ်း ပၢႆးမၢၵ်ႈမီးလီ ၵူၺ်းၼႃႇ ဢသၢၵ်ႈဢမ်ႇယၢဝ်း ပၢႆးယူႇလီဢမ်ႇၶႅမ်ႉၼႃႇ။ ဢၼ်ၼႆႉ ၶေႃႈထီႉၼိုင်ႈ။ ၶေႃႈထီႉသွင် သဵၼ်ႈတၢင်းၵေႃႈယဝ်ႉ တၢင်းၵူတ်ႉတၢင်းၵူင်ႉၵေႃႈယဝ်ႉ မႄႈၼမ်ႉၵူတ်ႉ မႄႈၼမ်ႉၶူတ်ႉ မႄႈၼမ်ႉငွၵ်း မႄႈၼမ်ႉသင်ၵေႃႈယဝ်ႉ ပေႃးသူၸဝ်ႈတူၺ်းမႄႈၼမ်ႉ ၵေႃႈႁႂ်ႈမိူၼ်ဝႃႈတူၺ်းသဵၼ်ႈတၢင်း၊ ပေႃးသူၸဝ်ႈတူၺ်းသဵၼ်ႈတၢင်း ၵေႃႈႁႂ်ႈဝႃႈမိူၼ်တူၺ်းမႄႈၼမ်ႉ။ သွင်ၶေႃႈၼႆႉ တွင်းၸွမ်းၵၼ်လီလီ။ သဵၼ်ႈတၢင်းၵေႃႈပဵၼ်တူဝ်ငူးၼၼ်ႉလႄႈ၊ ငူးၼႆႉၵေႃႈ ငူးၶူၺ်ႇၵႂႃႇၶူၺ်ႇမႃး ၶူၺ်ႇၵႂႃႇၶူၺ်ႇမႃး ယၢဝ်းဢမ်ႇႁၼ်တီႈတိုၵ်း။ သဵၼ်ႈတၢင်းၵေႃႈယဝ်ႉ ငွၵ်းၵႂႃႇငွၵ်းမႃး မၼ်းဢမ်ႇႁၼ်တီႈတိုၵ်းမၼ်း။ ငွၵ်းၵူႈသဵၼ်ႈ ငွၵ်းၵႂႃႇငွၵ်းမႃး မၼ်းဢမ်ႇႁၼ်တီႈတိုၵ်းမၼ်း။ ပိူၼ်ႈမေႃၵႂၢမ်းၶဝ် ပိူၼ်ႈႁွင်ႉဝႃႈ ၼမ်ႉလႆၵူတ်ႉငွၵ်းၵူႈၵေးၼႃႇ၊ လဵၵ်ႉဢေးၸၢင်ႈလႅၼ်ၵူႈၼၢင်း ပီႈယၢင်ထွမ်ႇတွင်းမၢတ်ႈဢဝ်ၵႂၢမ်းၼႃႇ။ မေႃၵႂၢမ်းၶဝ်ႁွင်ႉဝႃႈ ၼမ်ႉၼႆႉၵူတ်ႉၵူႈၵေးဝႃႈ၊ ၽူႈယိင်းၼႆႉ မေႃလႅၼ်ၵူႈၵေႃႉ ပိူၼ်ႈဝႃႈၼၼ်ၼႃႇ။ မေႃၵႂၢမ်းၶဝ်ဝႃႈၼႆ ဢမ်ႇၸႂ်ႈလုင်းသႅင်ဝႃႈ။ ၶေႃႈထီႉသီႇ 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 ၶေႃႈထီႉသီႇၼႆႉ ႁိူၼ်းၼႆႉတေၸႅၼ်ႇၵၼ်ၵႂႃႇၸွမ်းတၢင်းၸိူင်ႉၼႆၼႃႇ။ ႁိူၼ်းၼႆႉတေၸႅၼ်ႇၵၼ်ၵႂႃႇၸွမ်းတၢင်းၸိူင်ႉၼႆ။ ၶေႃႈထီႉသီႇ ၼႆႉၶေႃႈထီႉသီႇ ႁိူၼ်းၼႆႉလင်လင်တေၸႅၼ်ႇၵၼ်ၵႂႃႇၸွမ်းတၢင်းၸိူင်ႉၼႆ။ ဢၼ်ၼႆႉတူၺ်းလီလီၼႃႇ ပေႃးၵႂႃႇသိုဝ်ႉႁိူၼ်းမႂ်ႇ ႁိူၼ်းၼႆႉ လင်လႄႈလင်ၸႅၼ်ႇၵၼ်ၵႂႃႇၸွမ်းၽင်ႇတၢင်းၸိူင်ႉၼႆၶႃႈၼႃႇ။ တူၺ်းလီလီၼႃႇ မၼ်းတေပဵၼ်ၸိူင်ႉၼႆ။ ၵမ်းၼႆႉသမ်ႉ ၽၢႆႇပုၼ်ႉတၢင်း ၽၢႆႇပုၼ်ႉတၢင်းၵေႃႈ သမ်ႉတေၸႅၼ်ႇၵၼ်ၵႂႃႇၸိူင်ႉၼႆၶႃႈ၊ ၸႅၼ်ႇၵၼ်ၵႂႃႇၸိူင်ႉၼႆ။ ၵူၺ်းၵႃႈ ပေႃးသူၸဝ်ႈၵႂႃႇသိုဝ်ႉၺႃးၸိူင်ႉၼႆၼႆႉ ဢမ်ႇလီသိုဝ်ႉလႃးလႃးၶႃႈ။ ပေႃးၺႃးၸိူင်ႉၼႆ ဢမ်ႇလီသိုဝ်ႉလႃးလႃး။ ၵွပ်ႈပိူဝ်ႈဝႃႈ ႁိူၼ်းၼႆႉ ၺႃးဝွင်ႇၼႆၶႃႈ။ ဝွင်ႇဢၼ်ၼႆႉ ပိူၼ်ႈႁွင်ႉဝႃႈ သူပ်းလူမ်း၊ မၢၵ်ႇၵွင်ႈလူမ်း၊ ပိုၼ်ၵၢင်ႇလူမ်း၊ ဝွင်ႇလူမ်း၊ သဵၼ်ႈတၢင်းလူမ်း။ ဢၼ်ၼႆႉၼႆႉ ၵႂႃႇတွၵ်ႇႁႂ်ႈႁိူၼ်းလင်ၼၼ်ႉၵမ်းလဵဝ်ၶႃႈၼႆႉ။ ပေႃးၸိူင်ႉၼႆ ႁိူၼ်းလင်ၼႆႉ ဢမ်ႇယူႇလီၶႃႈ။ ပၢႆးယူႇလီၵေႃႈဢမ်ႇၶႅမ်ႉ၊ ပၢႆးမၢၵ်ႈမီးၵေႃႈဢမ်ႇၶႅမ်ႉၶႃႈ။ ပေႃးႁဝ်းၵႂႃႇသိုဝ်ႉႁိူၼ်း ႁိူၼ်းၼႆႉ မၼ်းတေမီးၸွမ်းၽင်ႇတၢင်းပဵၼ်ၸႅၼ်ႇၼင်ႇၵဝ်ႇၼႆႉ ႁဝ်းလူဝ်ႇသိုဝ်ႉႁႂ်ႈမၼ်းပဵၼ်ၸိူင်ႉၼႆ။ လင်ပုၼ်ႉလႄႈလင်ၼႆႉ ဢမ်ႇၺႃးဝွင်ႇလူမ်းၼႃႇ၊ ဢမ်ႇၺႃးဝွင်ႇလူမ်း။ ပေႃးၺႃးဝွင်ႇလူမ်းၼႆ ပိူၼ်ႈႁွင်ႉဝႃႈ ပိုၼ်ၵၢင်ႇလူမ်း၊ မၢၵ်ႇၵွင်ႈလူမ်း၊ လီၵူဝ်ႁေပိူၼ်ႈဢႃႈ၊ လီၵူဝ်တၢၼ်ႇလႂ်ၼႆဝႃႈ သြႃႇႁဝ်းဝႃႈ လီၵူဝ်လိူဝ် ၵူၼ်းယူႇသဵၼ်ႈတၢင်းၸူႉ သဵၼ်ႈတၢင်းၽႄၵွၼ်ႇ ၼႆဝႃႈ။ သဵၼ်ႈတၢင်းၸူႉ သဵၼ်ႈတၢင်းၽႄၼႆႉ ပေႃးႁိုင်ႁိုင် မီးၵႃးမႃးလမ်းၼိုင်ႈၵူၺ်း ၾႆးမၼ်းထွင်ႇလႄႈ ပိူၼ်ႈၵူဝ်မိူဝ်ႈၼၼ်ႉၵူၺ်း။ ပေႃးဢမ်ႇမီးၵႃးမႃး မၼ်းၵေႃႈဢမ်ႇလႆႈၵူဝ်။ ၵူၺ်းၵႃႈ ဢၼ်ပဵၼ်ဝွင်ႇလူမ်းၸိူဝ်းၼႆႉၼႆႉ မၼ်းၺႃး 24 ၸူဝ်ႈမူင်းၶႃႈ၊ ၺႃး 24 ၸူဝ်ႈမူင်း။ ၵွပ်ႈပိူဝ်ႈဝႃႈ သဵၼ်ႈတၢင်းၼႆႉ ပိူၼ်ႈႁဵတ်းႁိူၼ်းၸႅၼ်ႇၵၼ်ၵႆၼႆႉ ၼႂ်းၵႄႈၼႆႉ မီးဝွင်ႇဝႆႉၶႃႈၼႃႇ၊ ၼႂ်းၵႄႈၼႆႉ မီးဝွင်ႇဝႆႉ မီးဝွင်ႇဝႆႉ။ ပေႃးႁဝ်းၵႂႃႇသိုဝ်ႉႁိူၼ်းၼႆၵေႃႈ ႁဝ်းလူဝ်ႇတူၺ်းလီလီၶႃႈၼႆႉ။ ပေႃးမၼ်းၺႃးဝွင်ႇလူမ်းၸိူဝ်းၼႆႉၼႆႉ ယႃႇပေသိုဝ်ႉလႃးလႃး။ ပၢႆးယူႇလီၵေႃႈဢမ်ႇၶႅမ်ႉ၊ ပၢႆးၵၢၼ်ငိုၼ်းၵေႃႈဢမ်ႇၶႅမ်ႉ။ ႁဝ်းၵႂႃႇသိုဝ်ႉႁိူၼ်းၼႆႉ ႁဝ်းလူဝ်ႇတူၺ်းလိၼ် ႁႂ်ႈမိူၼ်ၼင်ႇပိုင်ႈမႅင်းမၼ်း၊ တူၺ်းလိၼ် တူၺ်းႁိူၼ်းဢၼ်ပိူၼ်ႈႁဵတ်းယဝ်ႉ ႁႂ်ႈယႃႇပေၺႃး မၢၵ်ႇၵွင်ႈလူမ်း ပိုၼ်ၵၢင်ႇလူမ်း ႁႂ်ႈယႃႇပေၺႃး။ ပေႃးပဵၼ်ၼႂ်းမိူင်းလူင် မေႃႈၾႆးၼႃႇ မေႃႈၾႆးဢၼ်ယႂ်ႇယႂ်ႇၼၼ်ႉ ပဵၼ်သီႇၸဵင်ႇဝႆႉၼၼ်ႉ ယႃႇႁႂ်ႈမီးၼႃႈႁိူၼ်း။ ပေႃးမီးၼႃႈႁိူၼ်းၼႆ ဢၼ်ၼႆႉပဵၼ်ယေႃးၵႃႇၵိၼ်ႇသႃႇၼႃႇ။ ပေႃးမီးၼႃႈႁိူၼ်း ယႃႇပေသိုဝ်ႉ။ ၵၢၼ်ငိုၼ်းၵေႃႈဢမ်ႇလီ သမ်ႉမီးယေႃးၵႃႇၼႃႇၶႃႈ။ ယႃႇပေသိုဝ်ႉလႃးလႃး ၸိူင်ႉလုင်းသြႃႇဝႃႈၼႆႉ ပေႃးၽႂ်မီးၵေႃႈ ၵႄႈၶႆၼႃႇ၊ ပေႃးၽႂ်လႆႈသိုဝ်ႉၺႃးၵေႃႈ ၵႄႈၶႆ။ လၢႆးၵႄႈမၼ်းသမ်ႉ သင်ဝႃႈမီး မေႃႈၾႆးသီႇၸဵင်ႇယႂ်ႇယႂ်ႇ ပေႃးၼႆၸိုင် လူဝ်ႇလႆႈမီးဢၢင်ႇၼမ်ႉ တၢင်းၼႃႈႁိူၼ်း ဢဝ်မွၵ်ႇမူဝ်ၽုၵ်ႇဝႆႉ ယဝ်ႉၵေႃႈလဵင်ႉပႃဝႆႉ မၼ်းတေတတ်းၾႆး ၼမ်ႉပေႉၾႆး ပေႃးၾႆးမႆႈ ပိူၼ်ႈဢဝ်ၼမ်ႉႁူတ်းလပ်းၵႂႃႇ။ ထၢတ်ႈၾႆးဢၼ်မႃးၸူးၸဝ်ႈႁိူၼ်းၼၼ်ႉ ပေႃးမီးၼမ်ႉ ပေႃးၼႆၸိုင် မၼ်းမႃးတူၵ်းပႅတ်ႈတီႈၼမ်ႉၼၼ်ႉ ၼမ်ႉၼႆႉမီးဢၢႆၶိုၼ်ႈၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢၢင်ႇၼမ်ႉၵေႃႈလူဝ်ႇလႆႈယႂ်ႇ ယဝ်ႉၵေႃႈဢၢႆၼမ်ႉၼႆႉတတ်းပႅတ်ႈၾႆး ဢမ်ႇၶဝ်ႈထိုင်ၸဝ်ႈႁိူၼ်းလႆႈ။ သင်ဝႃႈမီးမေႃႈၾႆးသီႇၸဵင်ႇ သင်ဝႃႈၺႃးမၢၵ်ႇၵွင်ႈတွပ်ႇ မၢၵ်ႇၵွင်ႈလူင် မၢၵ်ႇပိုၼ်းၵၢင်ႇလူင် ဢၼ်ပဵၼ်ႁူးလူမ်း ဝွင်ႇလူမ်း သဵၼ်ႈတၢင်းလူမ်းမႃးၸူးႁိူၼ်းႁဝ်း ပေႃးၼႆၸိုင် လူဝ်ႇလႆႈမီးဢၼ်ႁႄႉၵင်ႈသၢမ်မဵဝ်း မီးသၢမ်မဵဝ်းထိုင်သီႇမဵဝ်း ၸင်ႇၵွႆႈႁႄႉလႆႈ။ ၼိုင်ႈ မၢၵ်ႇၼမ်ႉတဝ်ႈ တေလႆႈမီး၊ သွင် သိူဝ်ၵၢပ်ႈလႅဝ်း တေလႆႈမီး၊ သၢမ် ဢၢင်းတိတ်းၽၵ်းတူ ဢၼ်ပေႃႈသြႃႇႁဵတ်းၼႆႉ လူဝ်ႇလႆႈမီး ၸင်ႇၵွႆႈၵႄႈလႆႈၼႃႇ ၸင်ႇၵွႆႈၵႄႈလႆႈ။ သီႇ လူဝ်ႇလႆႈမီး ၼမ်ႉလႄႈ ၽုၵ်ႇမွၵ်ႇမူဝ်ဝႆႉ လဵင်ႉပႃဝႆႉၼႂ်းၼၼ်ႉ။ ႁဵတ်းသင်လႄႈ ၽုၵ်ႇမွၵ်ႇမူဝ်၊ မူဝ်ၼႆႉ မၼ်း ဢထိပ်ႉပႄႇမၼ်း တတ်းမႄႈၾႆးၼႂ်းၼမ်ႉ။ ပႃၼႆႉ ႁဵတ်းသင်လႄႈလဵင်ႉ ပႃၼႆႉဝႃႈ ပေႃးမၼ်းတေတိူဝ်ႉၶိူၵ်ႈၵူၼ်းၼႆ ပႃၼၼ်ႉတေတၢႆဢွၼ်တၢင်း။ ပေႃးယူႇယူႇလႄႈ ပႃတၢႆပေႃးၼႆ ၼၼ်ႉၼႃႇ ၸဝ်ႈႁိူၼ်း လူဝ်ႇလႆႈသတိဢႃႉ။ ပႃၼၼ်ႉတၢႆတၢင်ၸဝ်ႈႁိူၼ်း ၵူၼ်းၼႆႉဢမ်ႇတၢႆ ပႃတၢႆ။ ႁဝ်းလူဝ်ႇဢဝ်ပႃၼၼ်ႉၵႂႃႇဝႆႉပႅတ်ႈလီလီ ႁႄႉၵေႃႈ သိုဝ်ႉမႃးသႂ်ႇမႂ်ႇၵမ်းလဵဝ်။ ပေႃးႁၼ်ပႃတၢႆ ပွင်ႇဝႃႈ ပႃၼၼ်ႉၼႃႇ ႁပ်ႉၶေႃႉၸဝ်ႈႁိူၼ်းလင်ၼၼ်ႉၵႂႃႇ။ ၸဝ်ႈႁိူၼ်းၼၼ်ႉ တေၸဵပ်းတေတၢႆ ပႃၼၼ်ႉ တၢႆတၢင်တၢႆတႅၼ်းၶႃႈဢေႃႈ။ ၼႆႉၶႃႈ ၶေႃႈထီႉသီႇ။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ပေႃးဝႃႈ သူၸဝ်ႈလုၵ်ႉတီႈမိူင်းထႆးၼႆႉ တေမိူဝ်းမိူင်းတႆးပေႃးၼႆ ႁႂ်ႈဢဝ်ငိုၼ်းထႆး မဵတ်ႉဝၢတ်ႇ မဵတ်ႉဝၢတ်ႇၼႆႉ လႅၵ်ႈမိူဝ်းၼမ်ၼမ်ၼႃႇ။ ဢဝ်ငိုၼ်းမဵတ်ႉဝၢတ်ႇ လႅၵ်ႈမိူဝ်းၼမ်ၼမ် ဢဝ်မိူဝ်းမိူင်းတႆးႁဝ်း။ မိူဝ်ႈမိူဝ်းၸွမ်းတၢင်းၼၼ်ႉၼႃႇ ပေႃးတေၶၢမ်ႈၼမ်ႉၵႃႈလႂ်ၵေႃႈယဝ်ႉ ႁႂ်ႈဢဝ်ငိုၼ်းသူ 1 ဝၢတ်ႇၼၼ်ႉ ထိုမ်ႈတူၵ်းၼႂ်းၼမ်ႉၵႂႃႇ လၢတ်ႈဝႃႈ ၶႃႈသိုဝ်ႉၶၢမ်ႈၼႃႇ ၶႃႈသိုဝ်ႉၶၢမ်ႈ။ ပေႃးႁဝ်းဢဝ်ငိုၼ်း 1 ဝၢတ်ႇ ထိုမ်ႈတူၵ်းၼႂ်းၼမ်ႉဢဝ်ၼႆ ၽီၸဝ်ႈဝၢၼ်ႈၸဝ်ႈမိူင်း ဝိၺ်ႇၺၢၼ်ႇဝိၺိၺ်ႇ ပေႃႈမႄႈႁဝ်း ပီႈၼွင်ႉႁဝ်း ဢၼ်တၢႆႁေလႄႈ ၸွမ်းႁဝ်း ၸွႆႈႁဝ်းႁဵတ်းၵၢၼ်ႁႃငိုၼ်း ၼႂ်းမိူင်းထႆးၼၼ်ႉၵေႃႈ လႆႈၶၢမ်ႈၼမ်ႉၼၼ်ႉလႆႈ။ ပေႃးႁဝ်းဢဝ်ငိုၼ်းထိုမ်ႈတူၵ်းၼႂ်းၼမ်ႉ ၼိုင်ႈပျႃး 1 ဝၢတ်ႇ ပေႃးၼႆ ဢၼ်ၽီၸိူဝ်းပေႃႈတၢႆ မႄႈတၢႆ ပီႈၼွင်ႉတၢႆၸိူဝ်းၼၼ်ႉ မိူဝ်းၸွမ်းႁဝ်းမိူင်းတႆး မိူဝ်းလႄႇမိူင်းတႆး မိူဝ်းၵေႃႈဢမ်ႇလႆႈ မႃးၵေႃႈဢမ်ႇလႆႈ မိူဝ်းၵိုတ်းပႅတ်ႈတီႈၼမ်ႉၼၼ်ႉၼႃႇ ဢမ်ႇၶၢမ်ႈၼမ်ႉလႆႈႁေတီႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးမိူဝ်းမိူင်းတႆး ပေႃးတေမိူဝ်းၶိုၼ်းၼႂ်းမိူင်းတႆးႁဝ်း ၸိူဝ်းမႃးႁဵတ်းၵၢၼ်မိူင်းထႆးၼႆႉ လႅၵ်ႈမဵတ်ႉဝၢတ်ႇမိူဝ်းၼမ်ၼမ် ပေႃးႁွတ်ႈမဵတ်ႉဝၢတ်ႇ ပေႃးႁွတ်ႈၼမ်ႉၵႃႈလႂ်ၼႆ ဢဝ် 1 ဝၢတ်ႇ ထိုမ်ႈလူင်းၼႂ်းၼမ်ႉ လၢတ်ႈဝႃႈ ၵဝ်ၶႃႈသိုဝ်ႉၶၢမ်ႈ ဝႃႈၼႆ။ ႁဵတ်းၼၼ်ႁဵတ်းတေႃႇ ပေႃးထိုင်မိူင်းတႆး ပေႃးမိူဝ်းႁွတ်ႈႁိူၼ်းယဝ်ႉၼႆ ဢဝ်မိူဝ်းဝႆႉၵႃႈတီႈႁိူၼ်းၼၼ်ႉ 8 ဝၢတ်ႇၼႃႇ မဵတ်ႉဝၢတ်ႇၼၼ်ႉ ဢဝ်မိူဝ်းဝႆႉ 8 ဝၢတ်ႇ မိူဝ်းၸွၵ်းႁႂ်ႈဝႆႉၼႃႇ။ တီႈႁိူၼ်းသူၵေႃႈ တေပဵၼ်ၵူၼ်းမီး မီးငိုၼ်းဝႆႉ 8 ဝၢတ်ႇ။ ပေႃးမႃးၶိုၼ်းၼႆၵေႃႈသမ်ႉ ပေႃးတေၶၢမ်ႈၼမ်ႉ ႁႂ်ႈဢဝ်မဵတ်ႉဝၢတ်ႇၼၼ်ႉ ထိုမ်ႈလူင်းၼႂ်းၼမ်ႉ 1 ဝၢတ်ႇ ႁဵတ်းဝႃႈ ၶႃႈသိုဝ်ႉၶၢမ်ႈၼႆ။ ၽီပေႃႈၽီမႄႈ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼႃႇ ပိူၼ်ႈႁွင်ႉဝႃႈ တၵုၼ်ၼႃႇ ၵႂၢမ်းထႆးၼႆႉ တၵုၼ်။ ၽီၸိူဝ်ႉၶိူဝ်းႁဝ်းၼၼ်ႉၼႃႇ ၼႃႉသၢင်ႇႁဝ်းတၢႆၼႆႉ ပီႈၼွင်ႉၸိူဝ်ႉၶိူဝ်းႁဝ်းတၢႆၼႆႉ ပေႃႈမႄႈတၢႆၼႆႉ ၼႆႉမၼ်းမီးဝိၺ်ႇၺၢၼ်ႇမၼ်း ဝိၺိၺ်ႇမၼ်းၸွမ်းႁဝ်း ၸွမ်းၸွႆႈႁဝ်း ႁႃငိုၼ်းႁႃၶမ်း။ ပေႃးႁဝ်းလႆႈၵိၼ်လႆႈလူႇ မၼ်းၵေႃႈၸူမ်း၊ ပေႃးႁဝ်းလႆႈလူႇလႆႈတၢၼ်း မၼ်းၵေႃႈလႆႈၵုသူဝ်ႇၼႃႇ။ ၽႂ်ၵေႃႈယဝ်ႉ ၵူၼ်းႁဝ်းၼႆႉ မီးၶိူဝ်းၵူႈၵေႃႉ ၶိူဝ်းၽႂ်ၶိူဝ်းမၼ်း ၸိူဝ်ႉၽႂ်ၶိူဝ်းမၼ်း ပီႈၼွင်ႉၽႂ်ပီႈၼွင်ႉမၼ်း ဢၼ်လႆႈတၢႆၵႂႃႇႁႅဝ်းလႄႈ ပဵၼ်ၽီဝိၺိၺ်ႇၼၼ်ႉ ၸွမ်းၵႂႃႇၸွမ်းပႆၼၼ်ႉ ႁဝ်းၵႂႃႇၶၢမ်ႈၼမ်ႉၵႃႈလႂ်ၵေႃႈ ႁဝ်းလူဝ်ႇဢဝ်ငိုၼ်းမဵတ်ႉဝၢတ်ႇ ထိမ်ႈလူင်းၼႂ်းၼမ်ႉ 1 ဝၢတ်ႇၼႃႇ မဵတ်ႉဝၢတ်ႇမိူင်းထႆးၼႆႉ ပေႃးႁဝ်းထိမ်ႈလူင်းၼႆ ႁဝ်းဝႃႈသိုဝ်ႉၶၢမ်ႈၼမ်ႉၼႆႉ ဢၼ်ၽီဢၼ်ၸွမ်းႁဝ်းၵေႃႈ ၶၢမ်ႈလႆႈမူတ်းဢႃႈ။ ဝိၺိၺ်ႇဢၼ်ၸွမ်းႁဝ်းၵေႃႈ ၶၢမ်ႈၼမ်ႉလႆႈမူတ်းမိူၼ်ႁဝ်းဢႃႈ။ ပေႃးႁဝ်းမႃး ႁဝ်းၵေႃႈသိုဝ်ႉၶၢမ်ႈမိူၼ်ၵၼ်ဢႃႈ။ သိုဝ်ႉၵႂႃႇၵေႃႈသိုဝ်ႉ မႃးၵေႃႈသိုဝ်ႉ မဵတ်ႉဝၢတ်ႇထိမ်ႈလူင်းၵႂႃႇၼႂ်းၼမ်ႉ 1 ဝၢတ်ႇ 1 ဝၢတ်ႇၼႃႇ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ဢၼ်ၼႆႉလႅၵ်ႈဝႆႉၼႃႇ ပေႃးဝႃႈမိူဝ်းမိူင်းတႆး လႅၵ်ႈမိူဝ်းမဵတ်ႉဝၢတ်ႇမိူင်းထႆးၼမ်ၼမ် မိူဝ်းၸွၵ်းဝႆႉၵႃႈႁိူၼ်း 8 ဝၢတ်ႇၼႃႇ ယႃႇပေဢဝ်မႃးမူတ်းၼႃႇ ႁဵတ်းႁႂ်ႈၵႃႈႁိူၼ်းပဵၼ်ၵူၼ်းမီး မီးငိုၼ်း။ ၵမ်းၼႆႉႁၢမ်း ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်း ၽၵ်းတူၼႆႉၼႃႇ ၽၵ်းတူႁွင်ႈလႄႈႁွင်ႈ သိုဝ်ႈၵၼ်ပိူၼ်ႈၼႆၸိုင် လူဝ်ႇလႆႈဢဝ်မၢၵ်ႇၼမ်ႉတဝ်ႈ သႂ်ႇဝႆႉၼိူဝ်ႁူဝ်ၽၵ်းတူ။ သင်ဝႃႈ ၽၵ်းတူႁွင်ႈၼမ်ႉ လႄႈတင်းၽၵ်းတူႁွင်ႈၽြႃးၼႆႉ ယႃႇပေသိုဝ်ႈၵၼ်လႃးလႃး။ ပေႃးသိုဝ်ႈၵၼ်ၼႆ လူဝ်ႇလႆႈၶၢႆႉဢေႃႈ။ ၽၵ်းတူထၢင်ၽၢႆႈ ၽၵ်းတူႁွင်ႈၼမ်ႉ လႄႈၽၵ်းတူႁွင်ႈၽြႃးၼႆႉ ယႃႇပေသိုဝ်ႈၵၼ်။ ပေႃးသိုဝ်ႈၵၼ်ၼႆ လႆႈၶၢႆႉၶႃႈဢေႃႈ။ ယႃႇပေပၼ်ၽၵ်းတူသိုဝ်ႈၵၼ်ၼႃႇ။ ပေႃးပဵၼ်ၽၵ်းတူထမ်ႇမတႃႇ ၽၵ်းတူဢွၼ်ႇ ၽၵ်းတူၼွၼ်းၸိူဝ်းၼႆႉ ပေႃးသိုဝ်ႈၵၼ်ၵေႃႈ ၵႂႃႇႁႃသိုဝ်ႉမၢၵ်ႇၼမ်ႉတဝ်ႈမႃးသႂ်ႇဝႆႉၼႃႇ။ ၵႂႃႇႁႃသိုဝ်ႉတီႈပိူၼ်ႈၶၢႆဢႃႈ ပိူၼ်ႈၶၢႆၵႃႈလႂ်ၼႃႇ လုင်းသြႃႇၵေႃႈဢမ်ႇမီး လုင်းသြႃႇဢမ်ႇမီးၶၢႆၼႃႇ။ ၵႂႃႇႁႃသိုဝ်ႉတီႈလႂ်ၵေႃႈလႆႈၼႃႇ။ သိုဝ်ႉ ၵႂႃႇႁႃသိုဝ်ႉၵႃႈလႂ်ၵေႃႈ သိုဝ်ႉတီႈလႂ်ၵေႃႈလႆႈ သိုဝ်ႉမိူင်းလႂ်ၵေႃႈလႆႈ သိုဝ်ႉမႃးသႂ်ႇဝႆႉၼႃႇ။ ႁဵတ်းႁႂ်ႈႁႄႉၵင်ႈလႆႈ မဵဝ်းဢမ်ႇလီၼႃႇ။ ၽီဝိၺိၺ်ႇ လႅၼ်ႈၵႂႃႇလႅၼ်ႈမႃး ဢၼ်ၼၼ်ႉၵေႃႈ မၼ်းတေဢမ်ႇယႃႉလႆႈ မၼ်းတေဢမ်ႇၶဝ်ႈလႆႈ မၼ်းဢမ်ႇၵႂႃႇလႆႈ မၼ်းတေယူႇႁွင်ႈလႂ်ႁွင်ႈၼၼ်ႉၼႆႉ မၼ်းဢမ်ႇၶၢမ်ႈလႆႈ ႁွင်ႈလႂ်ႁွင်ႈမၼ်း ၵႂႃႇၶဝ်ႈဢမ်ႇလႆႈ။ ပေႃးဝႃႈမီး တီႈႁူဝ်ၽၵ်းတူႁဝ်းၼႆႉ ပေႃးသႂ်ႇမၢၵ်ႇၼမ်ႉတဝ်ႈဝႆႉပၼ်ၼႆ ၽီဝိၺိၺ်ႇမၼ်း ၵႂႃႇၵႂႃႇမႃးမႃးဢမ်ႇလႆႈ။ မၼ်းယူႇႁွင်ႈလႂ်ၵေႃႈ ယူႇႁွင်ႈၼၼ်ႉၵူၺ်းၼႃႇ။ ၽီဝိၺိၺ်ႇၽႂ်ဝိၺိၺ်ႇမၼ်း ဢမ်ႇၼၼ်ၵေႃႈ ၽီပီႈၼွင်ႉၸိူဝ်ႉၶိူဝ်း ဢၼ်လူႉႁၢႆတၢႆၵႂႃႇၸိူဝ်းၼၼ်ႉၼႃႇ မၼ်းဢမ်ႇၶဝ်ႈၵႂႃႇယႃႉပိူၼ်ႈလႆႈၼႃႇ။ မၼ်းယူႇၼႂ်းႁွင်ႈႁဝ်းၵေႃႈ ယူႇၼႂ်းႁွင်ႈႁဝ်းၵူၺ်း မၼ်းဢမ်ႇၵႂႃႇယႃႉႁွင်ႈပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၵ်းတူၼႆႉ ပေႃးသိုဝ်ႉၵၼ် သူၸဝ်ႈလူဝ်ႇလႆႈသိုဝ်ႉ မၢၵ်ႇၼမ်ႉတဝ်ႈသႂ်ႇဝႆႉၼႃႇ။ ဢဝ်မၢၵ်ႇၼမ်ႉတဝ်ႈသႂ်ႇဝႆႉတီႈႁူဝ်ၽၵ်းတူ ယဝ်ႉၵေႃႈ သိုဝ်ႉဢၢင်ႈတိတ်းၽၵ်းတူ တိတ်းဝႆႉၼႃႇ။ ႁဵတ်းၸိူင်ႉၼၼ်ၶႃႈ။ ၶေႃႈထီႉၸဵတ်းၼႃႇ၊ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ပေႃးႁဝ်းမီးၽိူၼ်ၵိၼ်ၶဝ်ႈၼႆႉ ႁႂ်ႈပဵၼ်ၽိူၼ်မူၼ်းၼႃႇ၊ ႁႂ်ႈပဵၼ်ၽိူၼ်မူၼ်း၊ ယႃႇပေၵိၼ်ၽိူၼ်သီႇၸဵင်ႇၼႃႇ။ ပေႃးဝႃႈ ပေႃးၽိူၼ်သီႇၸဵင်ႇၼႆႉ သီႇၼႆႉ ပဵၼ်ထၢတ်ႈမႆႉၶႃႈ။ သီႇၸဵင်ႇၼႆႉ ပဵၼ်ထၢတ်ႈမႆႉၼႃႇ၊ ဢမ်ႇလီၵိၼ်။ ပေႃးဝႃႈ ပေႃးပႆႇမီးၵေႃႈ လူဝ်ႇသိုဝ်ႉဢဝ် ၽိူၼ်ၵိၼ်ၶဝ်ႈ ႁိူၼ်းၽႂ်ႁိူၼ်းမၼ်း။ ဢၼ်ၵႂၢမ်းတႆးႁဝ်းဝႃႈ ၼႃႈႁိူၼ်းမူၼ်းၼႆႉၼႃႇ၊ ၼႃႈႁိူၼ်းမူၼ်း။ ပေႃးၽိူၼ်ၶဝ်ႈၼႆႉၵေႃႈ တေလႆႈပဵၼ်ဢၼ်မူၼ်း။ ပေႃးမူၼ်းၼႆႉ ပဵၼ်ထၢတ်ႈၶမ်းၼႆၶႃႈဝႃႈ။ ပေႃးထၢတ်ႈၶမ်းၼႆႉ ၵတ်းယဵၼ်ၶႃႈ။ ၵူၼ်းႁဝ်းၼႆႉ ပေႃးမီးၶမ်း ၸႂ်ၵေႃႈၵျေႃႇဢႃႈ။ ၵူၼ်းၵူႈၵေႃႉ ၶႂ်ႈမီးၶမ်း။ ပေႃးမီးၶမ်းၵဵပ်းဝႆႉ ၸူးဝႆႉၼမ်ၵေႃႈ ၸႂ်ၵေႃႈဢုၼ်ႇဝႆႉၼႃႇ။ ၵႂၢင်လႂ်ၵေႃႈ မီးၶမ်းၸပ်းတူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၵိၼ်ၶဝ်ႈ လူဝ်ႇလႆႈသိုဝ်ႉ ၽိူၼ်ၵိၼ်ၶဝ်ႈ ၸပွႆးၵိၼ်ၶဝ်ႈၼၼ်ႉ ႁႂ်ႈပဵၼ်ဢၼ်မူၼ်းၼႃႇ။ ယႃႇပေၵိၼ် ဢၼ်သီႇၸဵင်ႇၼႆႉ ယႃႇပေၵိၼ်။ လူဝ်ႇလႆႈၵိၼ် ၽိူၼ်မူၼ်းမူၼ်းၼႃႇ။ ၵူၼ်းၼႂ်းႁိူၼ်းတေပဵၼ်ထၢတ်ႈၶမ်း။ ပေႃးပဵၼ်ထၢတ်ႈၶမ်းၵေႃႈ ပဵၼ်ၶမ်းၽႅၼ်ႇလဵဝ်ၵၼ်၊ ဢုပ်ႇၵၼ်ၸိူင်ႉႁိုဝ်ၵေႃႈ ဢုပ်ႇငၢႆႈ။ မၼ်းၵေႃႈဝႃႈ ထၢတ်ႈမၼ်းပဵၼ်ထၢတ်ႈၶမ်းၼႆၼႃႇ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ၼႂ်းႁိူၼ်းႁဝ်းၼႃႇ၊ ၼႂ်းႁိူၼ်းႁဝ်း ႁိူၼ်းလႂ်ၵေႃႈယဝ်ႉ ပေႃးဝႃႈပဵၼ်ႁိူၼ်းႁဝ်း ႁဝ်းၵႂႃႇၶၢတ်ႈယူႇၵေႃႈ ပဵၼ်ႁိူၼ်းႁဝ်းယဝ်ႉ။ ႁဝ်းသိုဝ်ႉဢဝ် ႁဵတ်းဢဝ်ၵေႃႈ ပဵၼ်ႁိူၼ်းႁဝ်းယဝ်ႉ။ ႁဝ်းၵႂႃႇၼွၼ်းတီႈၼၼ်ႈ ပဵၼ်လိူၼ်ပဵၼ်ပီၼႆၵေႃႈ ပဵၼ်ႁိူၼ်းႁဝ်းယဝ်ႉ။ ၵႂၢမ်းတႆးၼႆႉ ပိူၼ်ႈလၢတ်ႈဝႃႈ ပေႃးယူႇ 3 ဝၼ်းၼေႃႈ ဢမ်ႇၸႂ်ႈၶႅၵ်ႇယဝ်ႉၼႆဝႃႇ။ ပေႃးယူႇ 3 ဝၼ်း ဢမ်ႇၸႂ်ႈၶႅၵ်ႇယဝ်ႉ။ ပေႃးပူၼ်ႉ 3 ဝၼ်းၼႆ ဢမ်ႇၸႂ်ႈၶႅၵ်ႇယဝ်ႉၼႃႇ။ ပိူၼ်ႈဝႃႈၼၼ်ၼႃႇ ၵႂၢမ်းတႆးၼႆႉ။ ပေႃးမႃးၼွၼ်းႁိူၼ်းႁဝ်းၵေႃႈ ပေႃးပူၼ်ႉ 3 ဝၼ်းၼႆ ဢမ်ႇၸႂ်ႈၶႅၵ်ႇယဝ်ႉ။ လူဝ်ႇလႆႈၸွႆႈၵၼ် ပတ်းပူလူမေးလုမ်းလႃး ႁိူၼ်းယေး တီႈယူႇတီႈသဝ်းၼၼ်ႉ ႁႂ်ႈမိူၼ်ၼင်ႇႁိူၼ်းႁဝ်း ၼႃႈ။ ၶေႃႈထီႉပႅတ်ႇၼႆႉ ၶႂ်ႈလၢတ်ႈဝႃႈ ပေႃးပဵၼ်ႁိူၼ်းႁဝ်း ပေႃးၼႆၸိုင် ႁဝ်းလူဝ်ႇမီး ႁႂ်ႈမၼ်းမႅၼ်ႈၸွမ်း ၵျၢမ်းပိုၼ်းလေႃးၵ။ ၸွမ်းၼင်ႇလုင်းသြႃႇလၢတ်ႈမႃးၼႆႉဝႃႈ ၽၵ်းတူႁေ ထၢင်ၽၢႆလူင်ႁေ သွင်ႇၾႆးႁေ တီႈၼွၼ်းႁေ ၶဵင်ႇၽြႃးႁေ ၸိူဝ်းၼႆႉ ႁဝ်းလူဝ်ႇတူၺ်း။ ၵမ်းၼႆႉ ၶူဝ်လႂ်ၼႆႉ ၼပ်ႉတူၺ်း ပေႃးဝႃႈမၼ်းၵူႈၼႃႈ ပေႃးၵူႈ ႁႂ်ႈသႂ်ႇထႅင်ႈဢၼ်ၼိုင်ႈ။ လၢႆးသႂ်ႇမၼ်းငၢႆႈသုတ်းဢႃႈ ၵႂႃႇဢဝ်မႆႉ တၢင်းယၢဝ်း တၢင်းပွတ်း တၢင်းၵႂၢင်ႈမၼ်း ပဵင်းသိၵ်ႈၶူဝ်လႂ်ၼၼ်ႉလီလီဢႃႈ ဢဝ်မႃးတွၵ်ႇသႂ်ႇတီႈလိၼ်ၼၼ်ႉၼႃႈ တီႈလိၼ်တီႈဢၼ်ႁဝ်း ပိုၼ်ႉႁဝ်းၼၼ်ႉ ဢဝ်မႃးတွၵ်ႇႁႂ်ႈ ဢဝ်မႆႉၼႃႈတွၵ်ႇလူင်းၵႂႃႇတီႈပိုၼ်ႉလိၼ်ၼၼ်ႉၼႃႈ ၼၼ်ႉၼႃႈ ပိူၼ်ႈၼပ်ႉသိၵ်ႈၼႆဝႃႈၼၼ်ႉၼႃႈ။ ဢဝ်ပႅၼ်ႇမႃးဢၼ် မႃးၵႅတ်ႇတႅၵ်ႇဢဝ်တၢင်းယၢဝ်းတၢင်းပွတ်း ပဵင်းသိၵ်ႈၶူဝ်လႂ်လီလီ ယဝ်ႉၵေႃႈ ဢဝ်ဝၢင်းႁႂ်ႈတီႈပိုၼ်ႉႁေၵေႃႈ ဢဝ်မႆႉၼႃႈတွၵ်ႇဝႆႉ ယႃႇပေပၼ်တူင်ႉၼႃႈ။ ပေႃးတူင်ႉ တေတိူဝ်ႉၶိူၵ်ႈၸႂ်။ သိၵ်ႈၶူဝ်လႂ်တူင်ႉၼႆႉ တိူဝ်ႉၶိူၵ်ႈၵူၼ်းၼႂ်းႁိူၼ်းၵူႈၵေႃႉၼႃႈ။ ပေႃးတူင်ႉ ယႃႇပေပၼ်တူင်ႉ။ ပေႃးဝႃႈၼႅၼ်ႈဢဝ်ၼႆ ဢဝ်မႆႉၼႃႈတွၵ်ႇ တွၵ်ႇၸပ်းပိုၼ်ႉၼၼ်ႉၼႃႈ ၼၼ်ႉၼႃႈ ၵႄႈ သိၵ်ႈၶူဝ်လႂ် ၵူႈႁိူၼ်း ၵူႈႁိူၼ်း ႁႂ်ႈဢၢၼ်ႇတူၺ်း ႁႂ်ႈပဵၼ်ဢၼ်ၵိၵ်ႈၼႃႈ ႁႂ်ႈပဵၼ်ဢၼ်ၵိၵ်ႈ ယႃႇႁႂ်ႈၵူပ်ႉ။ ပေႃးၵူပ်ႉၵေႃႈ သႂ်ႇထႅင်ႈၽႅၼ်ႇၼႃႈ။ ပေႃးသႂ်ႇထႅင်ႈၽႅၼ်ႇၼႆႉ သႂ်ႇတီႈပိုၼ်ႉလိၼ်ၼၼ်ႉၵမ်းလဵဝ် သႂ်ႇၵေႃႈ ဢဝ်မႆႉၼႃႈတွၵ်ႇၼႃႈ။ ယဝ်ႉၵေႃႈ ၽြႃး လူဝ်ႇမီးႁင်းၽႂ်ႁင်းမၼ်း။ ၵမ်းၼႆႉ ၼႄၽြႃးၵွၼ်ႇ။ ဢၼ်ၼႆႉ ၸဝ်ႈဢုပၵုတ်ႈ၊ ၸဝ်ႈဢုပၵုတ်ႈၼႆႉ ဢၼ်ၼႆႉမီးပႃ၊ ပႃၼႆႉ ပွင်ႇဝႃႈငိုၼ်းၼႃႈ၊ ပႃၼႆႉ ပွင်ႇဝႃႈငိုၼ်း။ ၸဝ်ႈဢုပၵုတ်ႈ ဢၼ်ၼႆႉမီးတဝ်ႇ၊ တဝ်ႇၼႆႉ ပွင်ႇဝႃႈ ဢသၢၵ်ႈယၢဝ်းလိူဝ်ပိူၼ်ႈ၊ ပိူၼ်ႈဝႃႈ တဝ်ႇလၢၼ်ႉပီၼႆဝႃႈ၊ တဝ်ႇလၢၼ်ႉပီ။ တဝ်ႇၼႆႉယူႇ ဢသၢၵ်ႈယၢဝ်းလိူဝ်ပိူၼ်ႈၼႃႈ ၼႂ်းသတ်းတင်းသဵင်ႈၼႆႉ ပိူၼ်ႈဝႃႈ တဝ်ႇလၢၼ်ႉပီ။ ယႃႇပေၵိၼ်ၼိူဝ်ႉတဝ်ႇၼႃႈ၊ ယႃႇပေၵိၼ်ၼိူဝ်ႉတဝ်ႇ။ ပေႃးဝႃႈ တဝ်ႇၼႆႉ ဢသၢၵ်ႈယၢဝ်းလိူဝ်ပိူၼ်ႈဝႃႈ ဢႃႇယုယိုၼ်းယၢဝ်းလိူဝ်ပိူၼ်ႈၼႃႈ၊ ပိူၼ်ႈဢဝ်မႃးဝႆႉတီႈၽြႃးပဵၼ်ၸဝ်ႈဝႃႈ တဝ်ႇဢႃႇယုယိုၼ်းယၢဝ်း တဝ်ႇလၢၼ်ႉပီၼႃႈ၊ တဝ်ႇၼႆႉ ဢႃႇယုယိုၼ်းယၢဝ်း။ ႁဝ်းၵေႃႈၵႆႇၽြႃး ႁဝ်းယွၼ်းသူး ဢႃႇယုယိုၼ်းယၢဝ်းၼႃႈ၊ တဝ်ႇၼႆႉ ဢႃႇယုယိုၼ်းယၢဝ်း။ ပေႃးၽႂ်မီးၽြႃး ၼႆႉမီးတဝ်ႇ၊ တဝ်ႇၼႆႉ ဢႃႇယုယိုၼ်းယၢဝ်း။ ပႃၼႆႉမီးငိုၼ်းၼႃႈ၊ ပႃၼႆႉမီးငိုၼ်း။ ဢၼ်ၼႆႉ ၸဝ်ႈလဵဝ်ၵၼ်ၶႃႈ၊ ၸဝ်ႈဢုပၵုတ်ႈမိူၼ်ၵၼ်၊ ၸဝ်ႈဢုပၵုတ်ႈ။ ၵူၺ်းၵႃႈ ဢၼ်ၼႆႉ သမ်ႉမီးၼၵႃးသွင်တူဝ်၊ ၼၵႃးသွင်တူဝ်။ ၼၵႃးၼႆႉ ၵႂၢမ်းမၢၼ်ႈႁွင်ႉဝႃႈ ၼၵႃးၼႃႈ၊ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ၽယႃးၼၢၵ်ႈၼႃႈ။ ၵႂၢမ်းတႆးႁဝ်းႁွင်ႉဝႃႈ ငိူၵ်ႈၵၢင်လၢႆးၼႆဝႃႇ၊ ငိူၵ်ႈၵၢင်လၢႆးၼႃႈ၊ ငိူၵ်ႈၵၢင်လၢႆး။ ဢၼ်ၵမ်ႈၼမ် တႆးႁဝ်းႁွင်ႉဝႃႈ ၼၵႃး ၼၵႃးၼၼ်ႉ ႁွင်ႉၸွမ်းမၢၼ်ႈၶဝ်။ ၼၵႃးၼႆႉ မၼ်းပၼ်မၢၵ်ႈမီးၼႆၶႃႈဝႃႇ၊ ပၼ်မၢၵ်ႈမီး။ ၸင်ႇဝႃႈ ပေႃးႁဝ်းၵႂႃႇတီႈၵွင်းမူးတီႈလႂ်ၵေႃႈယဝ်ႉ ႁဝ်းႁၼ်ၼၵႃး ပႂ်ႉၵွင်းမူးဝႆႉၼႃႈ၊ ပႂ်ႉသႃႇသၼႃႇ။ ပေႃးႁဝ်းၵႂႃႇတီႈၵျွင်းတီႈလႂ် ႁဝ်းၵေႃႈႁၼ်ၼၵႃးၼႃႈ၊ ၼၵႃးမီးတၢင်းသင်ႇဝၢင်ႇၼႃႈ။ ၼၵႃးၼႆႉၵေႃႈ မၼ်းၸဝ်ႈႁၵ်ႉသႃႇသၼႃႇ ၼပ်ႉထိုဝ်သႃႇသၼႃႇၼႃႈ၊ ၼပ်ႉထိုဝ် ၼပ်ႉယမ်သႃႇသၼႃႇ ပုတ်ႉထ ၽြႃးပဵၼ်ၸဝ်ႈႁဝ်း၊ ႁၵ်ႉၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ၼၵႃးမႃးသႂ်ႇဝႆႉ။ ၼၵႃးၼႆႉ သမ်ႉၽွၼ်းလီပၼ်သင်ၼႆ ၼၵႃးၼႆႉ ပၼ်မၢၵ်ႈမီးၶႃႈ။ ၼၵႃးၼႆႉ မၼ်းယူႇၼႂ်းၼမ်ႉ၊ ယူႇၼႂ်းၼမ်ႉ မိူၼ်ၼင်ႇပႃ။ ၼၵ်းၼႃႇ ၼၵ်းၼႃႇ ၶႅပ်းဝႆႉၵွၼ်ႇ။ ၼၵႃးၼႆႉ ပၼ်မၢၵ်ႈမီးမိူၼ်ၵၼ်ၼႃႇ။ ပိူၼ်ႈဝႃႈ ၼၵႃးၼႆႉ မိူၼ်ၼင်ႇ သႅင်ၶဵဝ်ၼႃႇ၊ ၸိူဝ်းၼႆႉ ပိူၼ်ႈဝႃႈ ၶႆႇၼၵႃး မၢၵ်ႇႁိၼ်ၼၵႃးၼႃႇ။ ၼၼ်ႉၼႃႇ ၼၵႃးၼႆႉ ပၼ်မၢၵ်ႈမီး။ ပေႃးႁဝ်းၶႂ်ႈၵူဝ်းၵႂၢႆႇ ၸဝ်ႈဢုပၵုတ်ႈ ဢၼ်မီးပႃၵေႃႈမီး၊ ဢၼ်မီးပႃ ပွင်ႇဝႃႈ ၵၢၼ်ငိုၼ်း၊ ဢၼ်မီးတဝ်ႇ မီးတင်းတဝ်ႇ မီးတင်းပႃ ဢူင်းလဵဝ်ၵၼ်ၼႃႇ ၸဝ်ႈလဵဝ်ၵၼ်ၼႃႇ။ ဢၼ်ၼၼ်ႉ တဝ်ႇၼၼ်ႉ ဢႃႇယုယိုၼ်းယၢဝ်း၊ ပႃၼၼ်ႉ မီးငိုၼ်း။ ဢၼ်မီးၼၵႃးၼၼ်ႉ ၼၵႃးၼႆႉ ယုမ်ႇယမ် ၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း လႆႈဝႃႈ မၼ်းၵေႃႈ ပၼ်မၢၵ်ႈမီးမိူၼ်ၵၼ်ၼႃႇ၊ ပၼ်မၢၵ်ႈမီး။ မိူဝ်ႈၵွၼ်ႇၼႃႇ မိူဝ်ႈၵွၼ်ႇၼႆႉ ၸဝ်ႈသြႃႇၶဝ် ၶႂ်ႈဝႃႈ ၼၵႃးၼႆႉၼႆဝႃႇ မၼ်းၶႂ်ႈပဵၼ်ရႁၢၼ်းၼႃႇဝႃႇ၊ ၼၵႃးၼႆႉ ၶႂ်ႈပဵၼ်ရႁၢၼ်းၼႃႇ။ မၼ်းၵေႃႈၽၢၼ်ႇပဵၼ်ၵူၼ်းႁေဝႃႈ မၼ်းၽၢၼ်ႇပဵၼ်ၵူၼ်းၶိုၼ်ႈမႃး မႃးပဵၼ်ၵူၼ်းၸၢႆးႁေၵေႃႈ မႃးပဵၼ်ရႁၢၼ်းဝႃႈ မႃးပဵၼ်ရႁၢၼ်း။ ၵမ်းၼႆႉသမ်ႉ ပိူၼ်ႈသမ်ႉၼင်ႈသမႃႇထိ။ ပေႃးပိူၼ်ႈၼင်ႈသမႃႇထိၼႆႉ ပိူၼ်ႈၼင်ႈပဵၼ်ၸူဝ်ႈမူင်း ၸူဝ်ႈမူင်းဢႃႈ။ ၼၵႃးၼႆႉ တႃၼွၼ်းယႂ်ႇၼႃႇ မၼ်းလွမ်တူၺ်းဝႃႈ ဢေး မုၼ်ၸၢင်းၸိူဝ်းၼႆႉ လပ်းမူတ်းဢႃႈ။ မၼ်းထၢင်ႇဝႃႈ ပိူၼ်ႈလပ်းမူတ်းဢႃႈၼႆ။ ဢဝ် ပိူၼ်ႈၼင်ႈသမႃႇထိၼႆႉ ပိူၼ်ႈလပ်းတႃႁႂ်ႈၼႆၼေႃႈ။ မၼ်းဝႃႈ ဢႃႈ ပိူၼ်ႈလပ်းမူတ်းဢႃႈ။ ပေႃးပိူၼ်ႈလပ်းမူတ်းဢႃႈ ပိူၼ်ႈႁၼ်ႁဝ်း ႁဝ်းတေလၵ်ႉၼွၼ်းႁႂ်ႈၵၼ်ၵႃႈ။ မၼ်းသမ်ႉၼွၼ်းလပ်းပႅတ်ႈဝႃႈ ၼွၼ်းလပ်းပႅတ်ႈ။ ၵမ်းၼႆႉ ၽိူဝ်ႇပိူၼ်ႈၼင်ႈသမႃႇထိပေႃးၼႆ ပိူၼ်ႈပေႃးၼႆ မၼ်းသမ်ႉယဵၼ်းပဵၼ်ငူးပႅတ်ႈလႄႈ ပဵၼ်ငူးႁႂ်ႈၶူတ်ႉၶူၺ်ႇဝႆႉ။ မုၼ်ၸၢင်းၸိူဝ်းတူၵ်းၸႂ်ဝႃႈ ဢေး ငူးမၼ်း ငူးမႃးၶူၺ်ႇၵၼ်ၼႆႁေၼႃႇ။ ၵမ်းၼႆႉ ၽိူဝ်ႇတိုၼ်ႇမႃး မၼ်းၶိုၼ်းၽၢၼ်ႇပဵၼ်ရႁၢၼ်း။ ၵူၺ်းၵႃႈ ပိူၼ်ႈႁူႉ ပိူၼ်ႈႁၼ်ဢဝ်ဝႃႈ မၼ်းဢမ်ႇၸႂ်ႈၵူၼ်း မၼ်းပဵၼ်ၼၵႃးၼႃႇ။ တင်ႈတႄႇၼၼ်ႉမႃးႁေၵေႃႈ မၼ်းလႆႈပဵၼ်ရႁၢၼ်းထႅင်ႈပွၵ်ႈ ၵွပ်ႈပိူဝ်ႈဝႃႈ မၼ်းပဵၼ်ငူး မၼ်းဢမ်ႇၸႂ်ႈၵူၼ်းၼႃႇ။ ၵွပ်ႈပိူဝ်ႈၼၼ် မၼ်းၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႃႇ ၼၵႃးၼႆႉၼႃႇ။ ယဝ်ႉၵေႃႈ ၵႃႈတီႈဢီႇသၢၼ်ၼႆႉသမ်ႉ ၵျွင်းၼႆႉသမ်ႉ မီးၸမ်ၽင်ႇၼမ်ႉၼႃႇ မီးၸမ်ၽင်ႇၼမ်ႉ။ ၵၢင်ၶမ်ႈမွၵ်ႈ 5 မူင်းပၢႆပၢႆၼႆႉ ၸဝ်ႈသြႃႇသမ်ႉ ပႆၼႂ်းဝၢင်းၵျွင်းဝႃႈ ပႆၼႂ်းဝၢင်းၵျွင်း။ ၼႂ်းဝၢင်းၵျွင်းၼၼ်ႉသမ်ႉ မီးတူၼ်ႈမႆႉၺွင်ႇၼႃႇ မီးတူၼ်ႈမႆႉၺွင်ႇ။ ၵမ်းၼႆႉ မီးသႅင်ႁေၵေႃႈ ႁိူဝ်ႈလူင်းတီႈ လုၵ်ႉၼိူဝ်ၽႃႉႁေ လူင်းမႃးတီႈတူၼ်ႈမႆႉၺွင်ႇၶႃႈဝႃႈ။ မီးသႅင်ႁေ လႅင်းလူင်းမႃးတီႈတူၼ်ႈမႆႉၺွင်ႇသွင်ဢၼ်။ ၸဝ်ႈသြႃႇသမ်ႉဝႃႈ ၸႂ်ႉသတိသမႃႇထိႁေတူၺ်းဝႃႈ ဢိူဝ်ႈ တၶူဝ်းထၢတ်ႈတေႃႇၽြႃးပဵၼ်ၸဝ်ႈယူႇၼႆၵႃႈ ၼႂ်းၸႂ်ၸဝ်ႈသြႃႇဝူၼ်ႉဝႃႈ သမ်ႉတူၺ်းႁဵတ်းၼႆၵႃႈ တူၺ်းတီႈတူၼ်ႈမႆႉၺွင်ႇၼၼ်ႉ ဢဝ်ဢႃႇယုင်ႇႁေတူၺ်းတီႈတူၼ်ႈမႆႉၺွင်ႇၼၼ်ႉ။ ၵမ်းၼႆႉသမ်ႉ သႅင်ဢၼ်လုၵ်ႉတီႈၼိူဝ်ၽႃႉႁေ လူင်းတီႈတူၼ်ႈမႆႉၺွင်ႇမႃးႁေၵေႃႈ လူင်းႁွတ်ႈလိၼ်ၵႂႃႇ။ ၽိူဝ်ႇထိုင်ႁွတ်ႈလိၼ်ယဝ်ႉၼႆသမ်ႉ ယဵၼ်းပဵၼ်ၵူၼ်းၸၢႆးၵေႃႉၼိုင်ႈ ၵူၼ်းယိင်းၵေႃႉၼႃႇ ပႆမႃးၸူးၸဝ်ႈသြႃႇႁဝ်းၶႃႈဝႃႈ။ ဢၼ်ၼႆႉပဵၼ်လွင်ႈတႄႉၵႃႈ တီႈဢီႇသၢၼ်ၼႆႉၼႃႇ ၶဝ်ၸဝ်ႈၶႆႈၼႄႁဝ်း ၶဝ်ၸဝ်ႈၶႆႈၼႄႁဝ်း ၸဝ်ႈသြႃႇၼႆႉၵေႃႈတိုၵ်ႉမီးယူႇ။ ၸဝ်ႈၶႆႈဝႃႈ ႁမ်ႉပဵၼ်ၵူၼ်းႁေမႃးဝႆႈၸဝ်ႈဝႃႈ ႁမ်ႉၶမ်ႈၼႃႇ ၸွမ်ႁွမ်ႉ ၸွမ်ႁွမ်ႉ ႁူဝ်ၶမ်ႈဢႃႈ။ ၸဝ်ႈသြႃႇႁဝ်းၶႃႈၼႆဝႃႈ ႁဝ်းၶႃႈမႃးဝႆႈၸဝ်ႈသြႃႇႁဝ်းၶႃႈဢိူဝ်ႈ၊ ယႃႇပေတူၵ်းၸႂ် ႁဝ်းၶႃႈပဵၼ်ၼၵႃးဢိူဝ်ႈ ၼႆဝႃႈ။ ဢိူဝ်ႈ ဢမ်ႇတူၵ်းၸႂ် တၵႃႇႁဝ်းမီးတၢင်းလူဝ်ႇသင်ၼႆ ၸဝ်ႈသြႃႇႁဝ်းထၢမ်ဝႃႈ။ ဢေႃႈ ႁဝ်းၶႃႈပဵၼ်ၼၵႃးၼႆႉ ႁဝ်းၶႂ်ႈဝႆႈၽြႃးပဵၼ်ၸဝ်ႈ ႁဝ်းၶႃႈၶႂ်ႈလႆႈၵုသူဝ်ႇၶႃႈဢေႃႈ ၸဝ်ႈသြႃႇႁဝ်း။ ယွၼ်းႁႂ်ႈၸဝ်ႈသြႃႇႁဝ်း ႁဵတ်းၽြႃးလူင်ႁေ ဝၢႆႇလူင်းၵႂႃႇတၢင်းၼမ်ႉမႄႈ တၢင်းမႄႈၼမ်ႉလူင်ၼႆႉလႃႈ ၼႆဝႃႈ။ ၵႃႈတီႈမိူင်းဢီႇသၢၼ်ၼႆႉ မီးၼမ်ႉၶႃႈ မီးၼမ်ႉလူင်ၶႃႈၼေႃႈ မီးၼမ်ႉလူင်ဢႃႈ။ ႁႂ်ႈႁဵတ်းၽြႃးသူယႂ်ႇယႂ်ႇႁေ ဝၢႆႇၵႂႃႇတၢင်းၼမ်ႉ ၼႆဝႃႈ။ ၸဝ်ႈသြႃႇဝႃႈ တၵႃႇဢိူၺ် ၼႆဝႃႈ ႁဝ်းဢမ်ႇႁပ်ႉပၢၵ်ႇလူး၊ ႁဝ်းပဵၼ်မုၼ်ၸဝ်ႈၼႆႉ ငိုၼ်းၵေႃႈႁဝ်းဢမ်ႇမီး ၶမ်းၵေႃႈႁဝ်းဢမ်ႇမီး။ ပေႃးတၵႃႇၶဝ်မႃးလူႇၵေႃႈမီး၊ ပေႃးပိူၼ်ႈမႃးလူႇ ႁဝ်းၵေႃႈဢမ်ႇမီး၊ ႁဝ်းဢမ်ႇၵႃႉဢမ်ႇၶၢႆ ႁဝ်းဢမ်ႇၸၢင်ႈႁပ်ႉပၢၵ်ႇလူး ၼႃႇ။ ၵမ်းၼႆႉ ၶဝ်သွင်ၵေႃႉၸင်ႇ ၵူၼ်းယိင်းၵေႃႉ ၵူၼ်းၸၢႆးၵေႃႉၼၼ်ႉ ၸင်ႇဝႃႈ ၸဝ်ႈသြႃႇႁဝ်းၶႃႈ ႁပ်ႉမဵတ်ႉတႃႇ ဢၼ်ႁဝ်းၶႃႈယွၼ်းၼႆႉလႃႈ၊ ငိုၼ်းၼႆႉ ႁဝ်းတေႁႃမႃးပၼ်ၵူၺ်း ၼႆဝႃႈ၊ လၢတ်ႈၸိူင်ႉၼၼ်ဝႃႈ။ ၸဝ်ႈသြႃႇသမ်ႉဝႃႈ တေႁဵတ်းႁိုဝ်ႁႃ သူပဵၼ်ၼၵႃးလူင် သူတမ်းၸႂ်ႈၵူၼ်း။ ပေႃးပဵၼ်ၵူၼ်းတႄႉဝႃႈ ၵႂႃႇၵႃႉၵႂႃႇၶၢႆ ပေႃးၵႃႉမျၢတ်ႈၶၢႆမၢၼ်ၵေႃႈ မႃးၽႄလူႇၽႄတၢၼ်းၼႆ ယင်းၸၢင်ႈဝႃႈ သူၼႆႉ သူပဵၼ်ၼၵႃးလူင် သူတေႁိုဝ်မႃးလူႇမႃးတၢၼ်း။ ၵမ်းၼႆႉ ၶဝ်သွင်ၵေႃႉၸင်ႇတွပ်ႇဝႃႈ ၸဝ်ႈသြႃႇႁဝ်းၶႃႈ ႁပ်ႉပၢၵ်ႇတၵႃႇႁဝ်းသွင်ၵေႃႉလႃႈ၊ ႁဝ်းၶႃႈၼႆႉ ယူႇၼႂ်းမိူင်းၼၵႃးမႃးၶႃႈဢေႃႈ၊ ႁဝ်းၶႃႈပဵၼ်ၼၵႃး မႃးဝႆႈၸဝ်ႈသြႃႇႁဝ်း။ ပေႃးၸဝ်ႈသြႃႇႁဝ်းဝႃႈ ပေႃးမီးငိုၼ်း တေႁဵတ်းယူႇ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇႁဵတ်း၊ ႁပ်ႉၵႂၢမ်းၶေႃႈၼႆႉၵေႃႈ ႁဝ်းၶႃႈမိူဝ်းယဝ်ႉၼႃႇ။ ၸဝ်ႈသြႃႇၵေႃႈဝႃႈ ပေႃးမီးပဵတ်ႉၸေးလႄႈပႃး ပဵတ်ႉၸေးသီႇပိူင်တဵမ်ထူၼ်ႈၵေႃႈ ႁဵတ်းလႆႈယူႇ ၽြႃးပဵၼ်ၸဝ်ႈတႄႉ။ ပေႃးပဵတ်ႉၸေးတဵမ်ထူၼ်ႈၼႆ ႁဵတ်းလႆႈယူႇ။ ပေႃးမိူဝ်ႈလႂ် ပဵတ်ႉၸေးတဵမ်ထူၼ်ႈ ႁဝ်းၸင်ႇၵွႆႈႁဵတ်းၼႃႇ။ ၸဝ်ႈသြႃႇၵေႃႈဝႃႈၸိူင်ႉၼၼ်ဝႃႈ။ ပေႃးဝႃႈလႆႈယိၼ်းၸဝ်ႈသြႃႇဝႃႈၼၼ်ၵေႃႈ ၶႃၵေႃႈၶုပ်းဝႆႈႁေၵေႃႈ ပေႃးဝႆႈယဝ်ႉၼႆၵေႃႈ ႁၢႆတူဝ်ၵႂႃႇ ႁေၵေႃႈ ၶိုၼ်းၵႂႃႇမီးသႅင်သွင်လုၵ်ႈ တီႈတူၼ်ႈမႆႉၺွင်ႇႁေၵေႃႈ လိူမ်ႈမႅပ်ႈ လိူမ်ႈမႅပ်ႈ လိူမ်ႈမႅပ်ႈၵႂႃႇတီႈငဝ်ႈမႆႉၺွင်ႇႁေၵေႃႈ ႁၢႆဝႅပ်ႈ ႁၢႆလၢႆၵၼ်ၼၼ်ႉၼႃႇ။ ၸဝ်ႈသြႃႇၵေႃႈ မႃးၼင်ႈတြႃးႁေ ၽႄၵုသူဝ်ႇႁေ ၼင်ႈတြႃးၽႄၵုသူဝ်ႇၼႃႇ ၽႄၵုသူဝ်ႇ။ ဢၼ်ၼႆႉ ၸိုဝ်ႈၵျွင်းၸဝ်ႈၵေႃႈမီးၼႃႇ။ ၵမ်းၼႆႉ ပေႃးပီႈၼွင်ႉၶဝ် ၸိူဝ်းယူႇၼႂ်းမိူင်းထႆးတႄႉ ပေႃးၶႂ်ႈထွမ်ႇ ၶဝ်ႈၵႂႃႇၼႂ်းယူႇထုပ်ႉၼႃႇ တႅမ်ႈဝႃႈ လၢႆးၵၢၼ်ဢႃႇၸၢၼ်ႇယွတ်ႈ ၼၼ်ႉၼႃႇ။ တႅမ်ႈဝႃႈ တႅမ်ႈၸိူင်ႉၼၼ်ၼႃႇ တႅမ်ႈၽႃႇသႃႇထႆး ပေႃးၶႂ်ႈထွမ်ႇလွင်ႈၼႆႉၼႃႇ ဢၼ်ဝႃႈလွင်ႈတႄႉၼႃႇ လုင်းသြႃႇၵေႃႈ ဢဝ်ၼႂ်းလၢႆးၵၢၼ်ဢႃႇၸၢၼ်ႇယွတ်ႈမႃးဢုပ်ႇ။ ဢၼ်ၼၼ်ႉၵေႃႈ ၶႅမ်ႉၼႃႇ။ ၵမ်းၼႆႉၶႃႈ ၸဝ်ႈသြႃႇဝႃႈ ၼင်ႈတြႃး ၼင်ႈသမႃႇထိႁေၵေႃႈ ႁႂ်ႈၽႄမဵတ်ႉတႃႇ ႁႂ်ႈယၢတ်ႇၼမ်ႉႁေ မၼ်းၸဝ်ႈဝႃႈ ၼၵႃးၼႆႉ ႁႂ်ႈႁဝ်းႁဵတ်းၽြႃးလူင်ၼႆႉ တေဢဝ်ငိုၼ်းၵႃႈလႂ်ၼႆ ၼႆဝႃႈ။ ဢမ်ႇၸဵၼ်းၸႃးလႄႈ ငိုၼ်းၼႆႉ တေဢဝ်ၵႃႈလႂ်။ တေဝႃႈ တၵႃႇၵေႃႈ ဝၢၼ်ႈလဵၵ်ႉလဵၵ်ႉၵၼ်ၵူၺ်း။ ပေႃးႁဵတ်းၽြႃးၼႆႉ သဵင်ႈၼမ် သဵင်ႈပဵၼ်မွၵ်ႈ 2 လၢၼ်ႉငိုၼ်းထႆး ၼမ်ၼႃႇ။ မၼ်းၸဝ်ႈၵေႃႈ ဢမ်ႇဝူၼ်ႉ တႃႇတေႁဵတ်း ဢမ်ႇဝူၼ်ႉ ယူႇႁဵတ်းၼၼ်ၼႃႇ ၼင်ႈသမႃႇထိႁေ ဝႆႈၽြႃးႁေ ၽႄမဵတ်ႉတႃႇႁေ ယၢတ်ႇၼမ်ႉႁေၼၼ်ၼႃႇ။ ၵမ်းၼႆႉဝႃႈ ၵမ်းၼႆႉ ယူႇၵႂႃႇယူႇမႃး ၵူၼ်းတၢင်းၵုင်းထဵပ်ႈၼႆႉလႄႈ ၵူၼ်းတၢင်းမိူင်းၵွၵ်ႇၼႆႉ သမ်ႉမိူဝ်းဝႆႈဝႃႈ မိူဝ်းၵႃးသွင်လမ်း မိူဝ်းဝႆႈၸဝ်ႈသြႃႇ သမ်ႉမိူဝ်းႁၼ်ၽူၼ်ႁူဝ်ႈဝႃႈၼႃႇ မိူဝ်းႁၼ်ၽူၼ်ႁူဝ်ႈ။ ၸဝ်ႈၶႃႈ ၽူၼ်ႁူဝ်ႈတီႈၵျွင်းၸဝ်ႈႁဝ်းၼႆႉ ပေႃးႁဝ်းၶႃႈမႃးယွၼ်းပဵၼ်ၸဝ်ႈတႃႇၼတၵႃႇႁေ ၶႂ်ႈမႄးၵျွင်း ၸွင်ႇတေလႆႈႁႃႉၼႃႇ။ လႆႈဢိူဝ်ႈ တၵႃႇ ပေႃးၶႂ်ႈမႃးမႄးၵေႃႈလႆႈဢိူဝ်ႈ ၽူၼ်ႁူဝ်ႈ။ ႁဝ်းတႄႉ ႁဝ်းပဵၼ်ရႁၢၼ်းသင်ႇၶႃႇၼႆႉ ၽူၼ်ႁူဝ်ႈၵေႃႈ ႁဝ်းယူႇႁဵတ်းၼႆၵေႃႈ ႁဝ်းဢမ်ႇမႄး ႁဝ်းဢမ်ႇၸၢင်ႈၵႂႃႇဢဝ်ငိုၼ်းၵႃႈလႂ် ဢမ်ႇၸၢင်ႈဢဝ်ၶမ်းၵႃႈလႂ် ႁဝ်းဢမ်ႇၵႃႉဢမ်ႇၶၢႆလူင် ႁူဝ်ႈမႃးႁိုင်ယဝ်ႉဝႃႈ တၵႃႇဢိူဝ်ႈၼႃႇ။ ၵမ်းၼႆႉ ၵူၼ်းဢၼ်မႃးၵႃးသွင်ၵၼ်းၼၼ်ႉ လုၵ်ႉၵုင်းထဵပ်ႈႁေၵႂႃႇဝႆႈၼၼ်ႉ သမ်ႉၵႂႃႇတႆႈတဵၼ်းႁွမ်ၶဝ်ဢႃႈ။ ၸဝ်ႈသြႃႇၵေႃႈ ဢမ်ႇလၢတ်ႈၵေႃႈ ဝႃႈမီးသင် ၸဝ်ႈသြႃႇဢမ်ႇလၢတ်ႈႁႂ်ႈမဵဝ်း ဢမ်ႇလႆႈဢုပ်ႇသင်။ ၶဝ်သမ်ႉၵႂႃႇတႆႈတဵၼ်းႁွမ်ႁေ ဢထိၵ်ႉထၢၼ်ႇၶဝ်ဢႃႈ။ ပေႃးႁဝ်းၶႃႈမီးလၢပ်ႈၼႃႇ ပေႃးႁဝ်းၶႃႈမီးလၢပ်ႈ ယွၼ်းသူးႁႂ်ႈလႆႈလၢပ်ႈ ဝၼ်းထီႉ 1 ဝၼ်းထီႉ 16 ပေႃးႁဝ်းၶႃႈလႆႈလၢပ်ႈ ႁဝ်းၶႃႈတေမႃးလူႇမႃးတၢၼ်း မႃးမႄးဢၼ်ၽူၼ်ႁူဝ်ႈၼႆဝႃႈ မႃးမႄးဢၼ်ၽူၼ်ႁူဝ်ႈၼႆၼႆႉ မႃးမႄးၵုမ်းလုမ်းလႃးၵျွင်းၼႆဝႃႈ။ ၵမ်းၼႆႉ ပီႈၼွင်ႉၸိူဝ်းၼၼ်ႉသမ်ႉ ၵႂႃႇတႆႈတဵၼ်းႁွမ်ႁေလႄႈ ယွၼ်းႁေလႄႈၵေႃႈမႃးၶႃႈ။ ၶဝ်ၵေႃႈလူႇတၢၼ်ႇတၢၼ်ႇယႃႇယႃႁေမႃး ၶဝ်ၵေႃႈပႆႇမႄးၵျွင်းတႄႉ ၶဝ်ဝႃႈ ႁဝ်းၶႃႈတေမိူဝ်းဢုပ်ႇၵၼ်ၵွၼ်ႇ မိူဝ်းၸူဝ်းတႆးၵေႃႉတႆးသေႇ မိူဝ်းတိူင်ႇပၢင်ႇၵၼ်တူၺ်းၵွၼ်ႇ ဝႃႈတေမီးငိုၼ်းၵႃႈႁိုဝ် တေၽႂ်တေလူႇႁူမ်ႈႁွမ်းၵႃႈႁိုဝ် ပေႃးလီႁဵတ်းၽႃႉပႃႇၵေႃႈတေႁဵတ်း ပေႃးဢမ်ႇလီႁဵတ်းၵေႃႈတေဢုပ်ႇၵၼ်တူၺ်း ၸိူဝ်းပွင်ပဵၼ်လႆႈႁေ ၸင်ႇၵွႆႈမႃးၸူးၸဝ်ႈသြႃႇၶိုၼ်းၼႃႇၼႆ။ ၸဝ်ႈသြႃႇၵေႃႈဝႃႈ ဢိူဝ်ႈ မိူဝ်းတၵႃႇၼႆႉၵေႃႈ ၶဝ်ၵေႃႈလၢတ်ႈတေႃႇၵၼ်ႁေ ၽၢတ်ႇၵၼ်ဝႃႈ တၵႃႇဢၼ်ယူႇတီႈမိူင်းၵွၵ်ႇၼၼ်ႉၼႃႇ မိူင်းၵုင်းထဵပ်ႈၼၼ်ႉ ၽိူဝ်ႇမိူဝ်းၼႆ သမ်ႉမိူဝ်းပွၵ်ႈထီႇၵၼ်ဝႃႈၼႃႇ မိူဝ်းပွၵ်ႈထီႇၵၼ်ၼမ်ၼမ်။ ၵမ်းၼႆႉ ပေႃးပွၵ်ႈထီႇယဝ်ႉၼႆ ၶဝ်သမ်ႉဝႃႈ ႁဝ်းလႆႈၵႂႃႇတႆႈတဵၼ်းႁွမ်ဝႆႉတီႈၵျွင်းၼၼ်ႉ ၵႂႃႇႁဝ်းၵႂႃႇလူႇၵႂႃႇတၢၼ်းၼႆဝႃႈ။ သမ်ႉလၢတ်ႈၵၼ်တႆးၵေႃႉ သမ်ႉမႃးၼမ်ၼႃႇၵမ်းၼႆႉ မႃးၵႃးပဵၼ်ႁူႉလၢႆၵၼ်းဢႃႈၼႃႇ မႃးၵႃးပဵၼ်ႁူႉလၢႆၵၼ်း။ ပေႃးမႃးၼႆ သမ်ႉမႃးယွၼ်းမဵဝ်းလဵဝ်ၵၼ်မူတ်းဢႃႈ။ ဢေႃႈ ႁဝ်းၶႃႈမႃးယွၼ်းႁႂ်ႈမီးလၢပ်ႈ ပေႃးမီးၸူၵ်ႈမီးလၢပ်ႈ ပေႃးၼႆၸိုင် ဝၼ်းထီႉ 1 ဝၼ်းထီႉ 16 ၼႆႉ ပေႃးႁဝ်းၶႃႈလႆႈလၢပ်ႈ ႁဝ်းၶႃႈတေမႃးလူႇမႃးတၢၼ်းၶႃႈ တေမႃးလူႇတီႈၵျွင်းၼႆႉၶႃႈ လူဝ်ႇႁဵတ်းလူဝ်ႇသၢင်ႈၸိူင်ႉႁိုဝ်ၵေႃႈ တေမႃးလူႇၶႃႈ သမ်ႉမႃးၼႆဝႃႈၼႆ။ သမ်ႉမႃးထုၵ်ႇထႅင်ႈၶႃႈ ထုၵ်ႇမူတ်းဢႃႈ ၸိူဝ်းၵႃႈၼၼ်ႉၼႃႇ ပေႃးၶဝ်ထုၵ်ႇဢႃႈၼႆ ထုၵ်ႇၵၼ်ၼမ်ၼႃႇၼႃႇ လႆႈငိုၼ်းၼမ်ၼႃႇ သမ်ႉၶိုၼ်းၵႂႃႇဝႆႈၸဝ်ႈသြႃႇပႃးၼၼ်ႉ ၸဝ်ႈၶႃႈ ႁဝ်းၶႃႈတေမႃးမုင်းၵျွင်းဢၼ်ၽူၼ်ႁူဝ်ႈၼၼ်ႉၶႃႈဢေႃႈ။ လိူဝ်သေမုင်းၵျွင်းၼႆႉ ငိုၼ်းၼႆႉတိုၵ်ႉမီးထႅင်ႈတင်းၼမ်ၶႃႈ ႁဝ်းၶႃႈလႆႈလၢပ်ႈၶႃႈ လႆႈလၢပ်ႈ လႆႈသုၼ်ႇလႆႈလၢပ်ႈၶႃႈ ၸဝ်ႈသြႃႇၶႂ်ႈသင်ၶႃႈၼႆ။ ၸဝ်ႈသြႃႇၵေႃႈၼင်ႈႁေၵေႃႈ ဢမ်ႇလၢတ်ႈသင်ၵေႃႈ ၼင်ႈယူႇတင်းႁိုင်ဝႃႈ တေလီလၢတ်ႈႁႃႉ ဢမ်ႇလီလၢတ်ႈႁႃႉၼေႃႈ ၼႆဝႃႈ။ မၼ်းၸဝ်ႈတိုၵ်ႉဝူၼ်ႉဢဝ်ၸိူင်ႉၼႆ။ တၵႃႇၶဝ်သမ်ႉဝႃႈ ၸဝ်ႈၶဝ် ၸဝ်ႈသြႃႇၶဝ် ၶႂ်ႈႁဵတ်းသင်ၵေႃႈလၢတ်ႈႁဝ်းၶႃႈ ႁဝ်းၶႃႈမီးငိုၼ်းဢိူဝ်ႈ ၸုမ်းႁဝ်းၶႃႈၼႆႉမီးငိုၼ်း ႁဝ်းၶႃႈဝႃႇသၼႃႇလွင်ႈလူႇလွင်ႈတၢၼ်းၶႃႈဢေႃႈ။ ႁဝ်းၶႃႈၸိူၵ်ႈၼႃႇ လွင်ႈလူႇလွင်ႈတၢၼ်းၼႆႉ ႁဝ်းၶႃႈၸိူၵ်ႈၼႃႇၶႃႈ။ ယွၼ်းႁႂ်ႈၸဝ်ႈသြႃႇလၢတ်ႈမႃး ၶႂ်ႈႁဵတ်းသင်ၶႃႈ ၶႂ်ႈႁဵတ်းမဵဝ်းလႂ်ၶႃႈ ၼႆဝႃႈ။ ၵမ်းၼႆႉ ၸဝ်ႈသြႃႇၸင်ႇၶုပ်းဝႆႈၽြႃးပဵၼ်ၸဝ်ႈႁေ လွတ်ႈၼမေႃးတသ်ႉသ သၢမ်ၵမ်းႁေၵေႃႈ ၶိုၼ်းဝၢႆႇမႃးၸူးတၵႃႇဝႃႈ တၵႃႇၶဝ်ဢိူဝ်ႈ ဢၼ်ႁဝ်းၸဝ်ႈတေလၢတ်ႈၼႆႉတႄႉ သဵင်ႈငိုၼ်းၼမ်ဝႆႉဢိူဝ်ႈ တေသဵင်ႈမွၵ်ႈ 2 လၢၼ်ႉၼႆဢိူဝ်ႈ။ ပေႃးဝႃႈၽႂ်ပဵၼ်လႆႈၵႃႈႁိုဝ်ၵေႃႈ ႁူမ်ႈလူႇႁူမ်ႈတၢၼ်းဝႆႉ။ ပေႃးႁဝ်းမီးငိုၼ်းၼႃႇ ႁဝ်းၶႂ်ႈႁဵတ်းၽြႃးလူင်သူယႂ်ႇယႂ်ႇ ဝၢႆႇလူင်းၵႂႃႇတၢင်းမႄႈၼမ်ႉပုၼ်ႉဢိူဝ်ႈ ဝႃႈၸိူင်ႉၼႆဝႃႈ။ ၶဝ်ၸိူဝ်းၼၼ်ႉ ပေႃးလႆႈယိၼ်းၸိူင်ႉၼႆၵေႃႈ ၸူမ်းၼႃႇဝႃႈ။ ၼိုင်ႈၵေႃႉၼိုင်ႈဢိတ်း ၼိုင်ႈၵေႃႉဢိတ်း ၶဝ်ၸူးၵၼ်ႁေလူႇၸဝ်ႈသြႃႇဝႆႉ ဢဝ်သႂ်ႇၼႂ်းပၢၼ်ႉမွၵ်ႇႁေၵပ်းၸဝ်ႈသြႃႇဝႆႉ။ ငိုၼ်းတႄႉဢမ်ႇပႆႇပေႃးၵေႃႈ ၸဝ်ႈသြႃႇၵေႃႈဢမ်ႇတၵ်ႉသဵင်။ ပေႃးၶဝ်လႆႈလူႇလႆႈၵပ်းၵေႃႈ ၶဝ်မႃးၶိုၼ်းၵုင်းထဵပ်ႈ ၶဝ်ၵေႃႈၵႂႃႇတႆႈတဵၼ်းႁွမ်ႁေၵေႃႈ ယွၼ်းသူးထႅင်ႈ မႃးၶိုၼ်းၵုင်းထဵပ်ႈဢႃႈ။ ၶဝ်ၵေႃႈမႃးပႂ်ႉထႅင်ႈ ဝၼ်းထီႉ 1 ဝၼ်းထီႉ 16 ၶဝ်သမ်ႉထုၵ်ႇထႅင်ႈၶႃႈ သမ်ႉထုၵ်ႇထႅင်ႈ သမ်ႉလႆႈထႅင်ႈၼႃႇ။ ပေႃးလႆႈထႅင်ႈယဝ်ႉၼႆ သမ်ႉၶိုၼ်းၵႂႃႇၶႃႈ ၵႂႃႇလူႇၵႂႃႇတၢၼ်း ၵမ်းၼႆႉ လႆႈႁဵတ်းၶႃႈဢေႃႈ။ ၽြႃးလူင်ၵေႃႈလႆႈႁဵတ်း ပေႃးႁဵတ်းယဝ်ႉၼႆၵေႃႈ ပိူၼ်ႈၵေႃႈဝၢႆႇၼၢင်းလူင်းၵႂႃႇတၢင်းၼမ်ႉၼၼ်ႉၶႃႈၼႃႇ ဝၢႆႇလူင်းတၢင်းမႄႈၼမ်ႉဢႃႈ ပွင်ႇဝႃႈ ၽြႃးဝၢႆႇၵႂႃႇတၢင်းၼမ်ႉၼႆႉ ၽြႃးၼၵႃးၼႆၶႃႈၼေႃႈ။ ၼႆႉတႄႉ ပေႃးဝႃႈ ပေႃးၽႂ်ၶႂ်ႈတူၺ်းလွင်ႈဢၼ်လုင်းသြႃႇဢုပ်ႇဢၼ်ၼႆႉၼႃႇ မၼ်းၸႂ်ႈတႄႉ။ ပေႃးဝႃႈၽႂ်ၶႂ်ႈၶဝ်ႈၵႂႃႇတူၺ်းၼႆ ပေႃးမေႃၵႂၢမ်းထႆးၵေႃႈ တႅမ်ႈလိၵ်ႈထႆးၼႃႇ တႅမ်ႈဝႃႈ လၢႆးၵၢၼ်ဢႃႇၸၢၼ်ႇယွတ်ႈၼႃႇ ၶဝ်ႈၵႂႃႇထွမ်ႇလႆႈၶႃႈလႃႈၼႃႇ။ လွင်ႈၼႆႉ ၶႂ်ႈႁူႉၵျွင်းမၼ်းၼႆၵေႃႈမီး ၶႂ်ႈမိူဝ်းဝႆႈၼႆၵေႃႈလႆႈၼႃႇ။ မၼ်းပဵၼ်လွင်ႈဢၼ်ဢုပ်ႇၼႄၵၼ်တႄႉၶႃႈၼေႃႈ။ လွင်ႈလူႇလွင်ႈတၢၼ်းၼႆႉ ပေႃးႁဝ်းမီးသတ်ႉထႃႇ သတ်ႉထႃႇ ၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ် ပေႃးၸႂ်ႁဝ်းႁႅင်း ပေႃးၸႂ်ထၢတ်ႈၸႂ်ႁဝ်းပႃး ႁဝ်းယွၼ်းသင်ၵေႃႈလႆႈၼၼ်ႉၶႃႈ။ ဢေႃႈ လွင်ႈလူႇလွင်ႈတၢၼ်းၼႆႉၶႃႈၼေႃႈ ပဵၼ်တႃႇၼပႃႇရမီႇ သီႇလပႃႇရမီႇၼႃႇ မီးသွင်မဵဝ်း။ သီႇလၼႆႉ ပွင်ႇဝႃႈ သိၼ်ထမ်းပႃႇရမီႇ၊ တႃႇၼၼႆႉ ပွင်ႇဝႃႈ တၢင်းလူႇတၢင်းတၢၼ်း ဢၼ်ႁဝ်းႁဵတ်းၼၼ်ႉ ပဵၼ်ပႃႇရမီႇမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေႃႇတႄႇၶႆႈၵၼ်ၼႆၵၼ်ၵႃႈၼႆႉၶႃႈၼေႃႈ၊ မၼ်းၵေႃႈလိုၵ်ႉဢႃႉၼေႃႈ။ မိူဝ်ႈၼႆႉၵေႃႈ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၶႃႈၼေႃႈ။ ဢၼ်ၸိူဝ်းလွင်ႈထၢမ်မႃးတီႈလုင်းသြႃႇၼႆႉ လုင်းသြႃႇဢၢၼ်ႇတူၺ်းယူႇ၊ ၵေႃႈလုင်းသြႃႇတေယွၼ်းႁႂ်ႈသူၸဝ်ႈ ၵပ်းသိုပ်ႇမႃးထၢမ်တၢင်းမၢႆၽူင်းဢႃႉၼႃႇ။ ပေႃးၶႂ်ႈထၢမ်လွင်ႈသင်ၵေႃႈ ၵပ်းသိုပ်ႇမႃးထၢမ်တီႈမၢႆၽူင်းၼႃႇ။ လုင်းသြႃႇတေၵွႆႈလၢတ်ႈသူၸဝ်ႈၼႃႇ ဝႃႈဢၼ်သူၸဝ်ႈထၢမ်မႃးၼႆႉ လုင်းသြႃႇၵေႃႈဢၢၼ်ႇတူၺ်းၶေႃႈထၢမ်သူၸဝ်ႈၼႆႉၼႃႇ။ ယိၼ်းလီၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇၶႃႈၼေႃႈ။ ယွၼ်းသူးပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးလၢပ်ႈၼႃႇ မီးသုၼ်ႇမီးလၢပ်ႈ ၼႃႈၵၢၼ်ႁႃငိုၼ်းၵေႃႈၶႅမ်ႉ ပၢႆးမၢၵ်ႈမီးၵေႃႈလီ ယွၼ်းႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၶိုၼ်ႈယႂ်ႇမႂ်ႇသုင် ယူႇလီၵတ်းယဵၼ် ၵူႈၵေႃႉၵူႈၵူၼ်းၶႃႈ။ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။